မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ၶႃႈတေလၢတ်ႈလွင်ႈႁိူၼ်း၊ ႁိူၼ်းႁဵတ်းၸိူင်ႉႁိုဝ်လႄႈ ယူႇပဵၼ်ၵူၼ်းမီး ယဝ်ႉ ႁဵတ်းႁိူၼ်းၸိူင်ႉႁိုဝ် ပေႃးယူႇယဝ်ႉတေတုၵ်ႉၶ၊ ပေႃးႁဵတ်းမႅၼ်ႈမဵဝ်းမၼ်းၵေႃႈ တေပဵၼ်သထေး၊ ပေႃးႁဵတ်းၽိတ်းမဵဝ်းမၼ်းၵေႃႈ တေပဵၼ်ၽေး။ ႁိူၼ်းဢၼ်ဝႃႈၼၼ်ႉ မၼ်းလမ်ႇလွင်ႈပုၼ်ႈတႃႇ မုင်ႉႁေႃႁိူၼ်း ၵူၼ်းဢၼ်ယူႇၼႂ်းႁိူၼ်းလင်လဵဝ်ၵၼ်ၵူႈၵေႃႉ ၵပ်းၵၢႆႇၵူႈၵေႃႉ မီးသုၼ်ႇၵဵဝ်ႇၶွင်ႈၵူႈၵေႃႉ ၵဵဝ်ႇၶွင်ႈၵၼ်ၵူႈၵေႃႉၵူႈၵူၼ်းၶႃႈ။ ဢၼ်ယူႇၼႂ်းႁိူၼ်းလင်လဵဝ်ၵၼ်ၼၼ်ႉ ၸဵမ်ယိင်းၸဵမ်ၸၢႆး မၼ်းမီးလွင်ႈၵဵဝ်ႇၶွင်ႈၵၼ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တေလၢတ်ႈလွင်ႈႁိူၼ်း တႅမ်ႈဝႆႉ မၢႆဝႆႉၶႃႈၼေႃႈ။ လွင်ႈႁိူၼ်း မၼ်းလမ်ႇလွင်ႈ တွၼ်ႈတႃႇၵူၼ်းႁဝ်းတေယူႇသဝ်း ႁိူၼ်းၽႂ်ႁိူၼ်းမၼ်း ႁေႃၽႂ်ႁေႃမၼ်းၶႃႈ။ ႁိူၼ်းဢၼ်ၶႃႈတေတၢင်ႇလၢတ်ႈမိူဝ်ႈၼႆႉတႄႉ ပိၼ်ႇဢဝ်မႃးၼႂ်း သြႃႇပုင်ႇၼႃး ႁေႃၶမ်း ႁေႃၶမ်းသွင်မိူင်းၶႃႈ။ ႁေႃၶမ်းသွင်မိူင်း ႁေႃၶမ်း ဝၢင်းႁေႃၶမ်း ဢၼ်တမ်ႇလႃး ဢၼ်ပဵၼ်ၵျၢမ်း ပဵၼ်ၽိုၼ်ပေႇၽိုၼ်ၵျၢမ်း ပဵၼ်ၵျၢမ်းၵၢၼ်ႇပပ်ႉ ၽိုၼ်ပေႇၽိုၼ်ၵျၢမ်း ၸႂ်ႉၼႂ်းဝၢင်းၸဝ်ႈႁေႃၶမ်းသွင်မိူင်းၶႃႈ။ ဢၼ်ၸႂ်ႉတူဝ်လဵဝ်ၼႃႇ သွင်မိူင်းၼႃႇ။ မိူဝ်ႈၵူႈပွၵ်ႈတႄႉ မီးပႅတ်ႇမိူင်းၼႃႇ။ မိူဝ်ႈၵူႈပွၵ်ႈတႄႉ မီးပႅတ်ႇမိူင်း ပိူၼ်ႈၸႂ်ႉၼႂ်းဝၢင်းၸဝ်ႈႁေႃၶမ်း။ ၵူၺ်းၵႃႈ ႁေႃၶမ်းမိူင်းလႂ်မိူင်းၵေႃႈ မၼ်းလႅၵ်ႈလၢႆႈၶၢႆႉပဵၼ် မိူၼ်ၸိူင်ႉၼင်ႇ မိူင်းၶႄႇၼေႃႈ ပိူၼ်ႈလႅၵ်ႈလၢႆႈမႃးပဵၼ်မိူင်း ၵူၼ်းတင်းၼမ်ၼႃႇ ၵူၼ်းတင်းၼမ် ပိူၼ်ႈႁွင်ႉဝႃႈ သင်ၶူမ်းၼိယူမ်း ဢဝ်ၵူၼ်းတင်းၼမ် ႁေၵေႃႈ လႅၵ်ႈလၢႆႈၼႃႇ။ မိူင်းၶႄႇတႄႉ ဢမ်ႇမီးယဝ်ႉၶႃႈ၊ ႁေႃၶမ်းတႄႉ ဢမ်ႇမီးယဝ်ႉ။ ၵူၺ်းၵႃႈ ၽိုၼ်ပေႇၽိုၼ်ၵျၢမ်းၶဝ် တိုၵ်ႉမီးယူႇၶႃႈ။ ၽိုၼ်ပေႇၽိုၼ်ၵျၢမ်းၶဝ် လိၵ်ႈၶဝ် လိၵ်ႈလၢႆးၶဝ် လွင်ႈၵျၢမ်းၵၢၼ်ႇ ဢၼ်ႁဵတ်းၵျၢမ်းလေႃးၵ ၽိုၼ်ပေႇၽိုၼ်ၵျၢမ်းၼၼ်ႉ တိုၵ်ႉမီးယူႇၶႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ ဢဝ်ၽႄၵႂႃႇ လၢႆလၢႆမိူင်းၵေႃႈ တိုၵ်ႉမိူၼ်ၵဝ်ႇၶႃႈ။ ပေႃးဝႃႈ ၵူၼ်းထဝ်ႈ ဢၼ်သြႃႇဢၼ်သွၼ်ၶႃႈၼႆႉၵေႃႈ မၼ်းမီးဢႃႇယု 80 ပၢႆဢႃႉ။ မၼ်းၵေႃႈလၢတ်ႈဝႃႈ ပေႃးဝႃႈတူၺ်းၵျၢမ်းလေႃးၵၼႆႉ လူဝ်ႇတူၺ်းတီႈၵူၼ်းဢၼ်ဢႃႇယု ယိင်ႈထဝ်ႈယိင်ႈလီ ယိင်ႈထဝ်ႈယိင်ႈလီ။ ပေႃးပဵၼ်ၵူၼ်းၼုမ်ႇၼႆႉ ၵမ်ႈၽွင်ႈၶဝ်ၼႆႉ ၵမ်ႈၽွင်ႈၼႃႇ ၶဝ်လႃႈလီႈဝႃႈၵေႃႈမီး၊ ၶဝ်လၢမ်းလိမ်းဝႃႈၵေႃႈမီး၊ ၶဝ်ဢဝ်ၸႂ်ၶဝ်ဝႃႈၵေႃႈမီး။ မၢင်ၵေႃႉၶဝ်ၵေႃႈ သွၼ်မႃးဢမ်ႇပႆႇႁိုင် လွင်ႈတူဝ်ထူပ်းတိုၵ်ႉၵႄႇ ၸိူဝ်းၼႆႉၵေႃႈပႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယိင်ႈထဝ်ႈယိင်ႈလီ။ ၵွပ်ႈဝႃႈ ၵူၼ်းထဝ်ႈၼႆႉ ၶဝ်မီးတူဝ်ထူပ်းမႃး ပီယၢဝ်းၶၢဝ်းႁိုင်၊ ၶဝ်ၸဝ်ႈမီးဢႃႇယုဢသၢၵ်ႈ 80 ပၢႆၼႃႇ၊ မၢင်ၵေႃႉၵေႃႈ 90၊ မၢင်ၵေႃႉၵေႃႈ 80 ပၢႆ။ ၵူၺ်းၵႃႈ ၶဝ်ၸဝ်ႈယူႇလီ ယူႇလီၵႅၼ်ႇၶႅင် ပၢႆးယူႇလီၶႅမ်ႉယူႇၶႃႈ။ ၶဝ်ၸဝ်ႈၵေႃႈ တိုၵ်ႉႁဵတ်းသြႃႇယူႇ။ မိူဝ်ႈလဵဝ်ၼႆႉ ပေႃးသူၸဝ်ႈ ၵေႃႉလႂ်လႄႈ ၶႂ်ႈႁူပ်ႉၼႆၵေႃႈ ၶႃႈတေလၢတ်ႈၼႄၵွင်ႈ၊ ၵေႃႉလႂ်လႄႈ ၶႂ်ႈပၢင်းမိူဝ်းတူၺ်းႁေႃတူၺ်းႁိူၼ်းၼႆၵေႃႈ ၶႃႈၵေႃႈတေလၢတ်ႈၼႄၼႃႇ။ ၵူၺ်းၵႃႈ တႃႇတေပၢင်းၶဝ်ၸဝ်ႈမိူဝ်းတူၺ်းတီႈႁိူၼ်းၼႆႉ ၶဝ်ၸဝ်ႈဢဝ်ၵႃႈမိူဝ်းၵႃႈမႃးမၼ်းၼႃႇ၊ ဢဝ်ၵႃႈမိူဝ်းၵႃႈမႃးမၼ်း ၼမ်ဝႆႉၶႃႈဢေႃႈ။ ငိုၼ်းထႆးၶႃႈၼႃႇ ၼမ်ဝႆႉၶႃႈ။ ပေႃးဝႃႈ ၵမ်းႁိူၼ်းၽႂ်ၵႂၢင်ႈဢမ်ႇၵႂၢင်ႈၼႃႇ၊ သင်ဝႃႈႁိူၼ်းၼၼ်ႉမီးၵႂၢင်ႈဝႆႉ ပေႃးၼႆၵေႃႈ 60,000၊ သင်ဝႃႈတၢၼ်ႇတၢၼ်ႇၵေႃႈ 30,000၊ ၼႃႇ မၼ်းၵေႃႈယူႇတီႈႁိူၼ်း ဢၼ်မၼ်းၸဝ်ႈ သြႃႇထဝ်ႈ ဢသၢၵ်ႈ 80 ပၢႆၼႆႉ တေတူၺ်းသေလႄႈ ၵႂႃႇတူၺ်းပၼ်ၼႆၶႃႈ။ ၵူၺ်းၵႃႈ မိူဝ်ႈၼႆႉတႄႉ ၶႃႈဢမ်ႇလၢတ်ႈလွင်ႈတူၺ်းႁိူၼ်းၶႃႈ။ ၶႃႈတေလၢတ်ႈလွင်ႈ ႁႂ်ႈၽူႈထွမ်ႇငိၼ်းၶဝ် တႅမ်ႈဝႆႉ မၢႆဝႆႉသေလႄႈ ဢဝ်မိူဝ်းႁဵတ်းႁင်းၵူၺ်းၶႃႈၼႃႇ။ ဢဝ်မိူဝ်းႁဵတ်းႁင်းၵူၺ်း ဢမ်ႇလူဝ်ႇၵႂႃႇႁွင်ႉၽႂ်မႃး ဢမ်ႇလူဝ်ႇႁွင်ႉၽႂ်မႃးတူၺ်း ဢမ်ႇလူဝ်ႇႁွင်ႉၽႂ်မႃးၵႄႈ ႁႂ်ႈၸဝ်ႈၵဝ်ႇၵႄႈႁင်းၵူၺ်း ႁႂ်ႈၸဝ်ႈၵဝ်ႇႁဵတ်းႁင်းၵူၺ်း ႁႂ်ႈၸဝ်ႈၵဝ်ႇႁူႉတီႈပွင်ႇမၼ်းႁင်းၵူၺ်းတႄႉ။ တီႈၶႃႈလၢတ်ႈမိူဝ်ႈၼႆႉတႄႉ ၶႃႈလၢတ်ႈမိူဝ်ႈၼႆႉ ပဵၼ်ပုၼ်ႈတႃႇ လၢတ်ႈဢဝ်တၢင်းႁူႉပၼ်သူၸဝ်ႈ ႁႂ်ႈသူၸဝ်ႈ ဢဝ်မိူဝ်းၵႄႈၶႆႁင်းၵူၺ်း ဢဝ်မိူဝ်းႁဵတ်းဢဝ်ႁင်းၵူၺ်း တႅမ်ႈဝႆႉ မၢႆဝႆႉ တွင်းဝႆႉႁေ ႁူႉဝႆႉ ဢဝ်ၵႄႈၶႆတူဝ်ၵဝ်ႇလီယဝ်ႉၵေႃႈ ၵႄႈပၼ်ပီႈၼွင်ႉၵေႃႈလႆႈၼႃႇ။ ဢမ်ႇလူဝ်ႇသဵင်ႈငိုၼ်း သေပႅၵ်ႉ သေမူး သေပေႉ ပၼ်သူၸဝ်ႈ ႁႂ်ႈသူၸဝ်ႈလႆႈတႅမ်ႈဝႆႉ မၢႆဝႆႉဝႃႈ ႁိူၼ်းၼႆႉ ႁဵတ်းၸိူင်ႉႁိုဝ်ယူႇ ႁဵတ်းၸိူင်ႉႁိုဝ်ႁႂ်ႈမၼ်းမၢၵ်ႈ ႁႂ်ႈမၼ်းမီး ႁဵတ်းၸိူင်ႉႁိုဝ်လႄႈ ပေႃးႁဵတ်းယဝ်ႉသမ်ႉ တုၵ်ႉၶလူင်း ၽၢၼ်လူင်း ၼႆၵေႃႈ မၼ်းမီးတီႈႁဝ်းတေႁဵတ်းဢဝ်ႁင်းၵူၺ်း။ မိူဝ်ႈၼႆႉ တေလႃႈဢုပ်ႇလွင်ႈ ၵပ်းၵၢႆႇလူၺ်ႈႁိူၼ်းၼႃႇ ထွမ်ႇၸွမ်းၵၼ်တူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မီးယူႇ 40 ၵေႃႉၶႃႈၼေႃႈ။ ၵူၼ်းဢၼ်ၼင်ႈထွမ်ႇၼႆႉၵေႃႈ မီး 42 ၵေႃႉၶႃႈ။ 45 ဢႃႉၼႃႇ 45 ၵေႃႉ 45 ၵေႃႉ။ ၵမ်းၼႆႉ တေလၢတ်ႈလွင်ႈႁိူၼ်းဢဝ်ၶႃႈ။ ႁိူၼ်းၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ ႁိူၼ်း ဝၢႆႇၵႂႃႇတၢင်းၸၢၼ်းၼႆႉ လီလိူဝ်ပိူၼ်ႈၼႃႇ၊ ဝၢႆႇၵႂႃႇတၢင်းၸၢၼ်းၼႆႉ လီလိူဝ်ပိူၼ်ႈ။ ပေႃးဝႃႈလူမ်းၼႆႉ လုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇၶႃႈဢေႃႈ။ လူမ်းၼႆႉ လုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇ။ ပေႃးဝႃႈ ၶႂ်ႈႁူႉတီႈပွင်ႇမၼ်းၼႆႉၼႃႇ မိူၼ်ႁိုဝ် လူမ်းလုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇ မၼ်းမိူၼ်ၼင်ႇ မႄႈၼမ်ႉၼႃႇ၊ မႄႈၼမ်ႉလူင်ၼႆႉ မၼ်းတေလုၵ်ႉဢဝ်တၢင်းၸၢၼ်း လႆၵႂႃႇတၢင်းႁွင်ႇ။ သင်ဝႃႈႁဝ်းၶႃႈသမ်ႉၶႂ်ႈၶီႇႁိူဝ်း လွင်ႈၸွမ်းၼမ်ႉပေႃးၼႆ ပေႃးႁဝ်းလုၵ်ႉတၢင်းႁွင်ႇ ၵႂႃႇတၢင်းၸၢၼ်းၼႆႉ ႁဝ်းႁိူဝ်ႉၼႃႇ ၵွပ်ႈပိူဝ်ႈဝႃႈႁဝ်းလႆႈၽၢႆးႁိူဝ်း ၶတ်းႁႅင်းၼမ်ႉ ၸင်ႇၵွႆႈၵႂႃႇလႆႈ။ သင်ဝႃႈႁဝ်းၶႃႈ လုၵ်ႉဢဝ်တၢင်းၸၢၼ်း ၵႂႃႇတၢင်းႁွင်ႇပေႃးၼႆတႄႉ ႁဝ်းၶႃႈၼင်ႈၼိူဝ်ႁိူဝ်းႁေၵေႃႈ တေႃႇတေဢဝ်မႆႉၽၢႆးႁိူဝ်းၼၼ်ႉ ႁႂ်ႈႁူင်ၵႂႃႇၸွမ်းၼမ်ႉၼႆ မၼ်းတေလွင်ႈၵႂႃႇပၼ်ႁဝ်းတိၵ်းတိၵ်းဢႃႉ။ ႁိူဝ်းႁဝ်းၵေႃႈ ဢမ်ႇလႆႈၶပ်း ဢမ်ႇလႆႈႁေႃႈ ဢမ်ႇလႆႈၽၢႆး ၼၼ်ႉၶႃႈဢေႃႈ။ ဢထိပ်ႉပႄႇမိူၼ်ၵၼ်ၶႃႈ။ ၸင်ႇဝႃႈ ပေႃးႁဝ်းၶႃႈႁဵတ်းႁိူၼ်းၼႆႉ ႁဝ်းၶႃႈလူဝ်ႇႁဵတ်းဝၢႆႇၵႂႃႇတၢင်းၸၢၼ်း။ ပေႃးဝႃႈဝၢႆႇၵႂႃႇတၢင်းၸၢၼ်းၼႆႉ ႁႃၵိၼ်ငၢႆႈၼႃႇ ႁႃၵိၼ်ငၢႆႈ။ ၸွင်ႇယိၼ်းသဵင်ၶႃႈ ၶႃႈလၢတ်ႈၼႆႉ ၶႃႈတေတူၺ်းၵမ်းၼႃႇ။ ၸွင်ႇယိၼ်းသဵင်ၶႃႈ ၸွင်ႇယိၼ်းသဵင်ၶႃႈ ထွမ်ႇတူၺ်းၵမ်း။ ၸွင်ႇယိၼ်းသဵင်ၶႃႈ။ ဢေႃႈ ယိၼ်းၼႃႇၶႃႈ။ ထွမ်ႇတူၺ်းၵမ်း။ ယိၼ်းၼႃႇၶႃႈ။ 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 မိူဝ်ႈလဵဝ်တႄႉ ၽူႈထွမ်ႇငိၼ်းၵေႃႈ မီး 63 ၵေႃႉယဝ်ႉၶႃႈ၊ 63 ၵေႃႉ တူဝ်ႈၶိုၼ်ႈမႃးထႅင်ႈၶႃႈၼေႃႈ။ ဢေႃႈ မိူဝ်ႈၵႆႈၶႃႈလၢတ်ႈလွင်ႈႁိူၼ်း၊ ႁိူၼ်းၼႆႉ ပေႃးႁဵတ်းႁိူၼ်း ႁိူၼ်းဢၼ်ဝၢႆႇၼႃႈၵႂႃႇတၢင်းၸၢၼ်း ပဵၼ်ႁိူၼ်းဢၼ်ႁႃၵိၼ်ငၢႆႈလိူဝ်ပိူၼ်ႈ၊ မီးငိုၼ်းမီးၶမ်းငၢႆႈလိူဝ်ပိူၼ်ႈ၊ ၵၢၼ်မၢၵ်ႈမီး ၶိုၼ်ႈယႂ်ႇဝႆးလိူဝ်ပိူၼ်ႈၶႃႈ။ ႁိူၼ်းဢၼ်ဝၢႆႇၵႂႃႇတၢင်းၸၢၼ်းၶႃႈၼေႃႈ။ ပေႃးဝႃႈလူမ်းၼႆႉ လုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇၶႃႈဢေႃႈ။ ၼႆႉပဵၼ်လူမ်းလီၶႃႈ လူမ်းလီ။ ပေႃးဝႃႈႁဝ်းမီးႁိူၼ်းဝၢႆႇၵႂႃႇတၢင်းၸၢၼ်း ပေႃးၼႆၸိုင် ပေႃးႁဝ်းတိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉ ႁဝ်းၽုၺ်ႇၽၵ်းတူတဵမ်ၸဝ်ႉ လူမ်းဢၼ်ၶဝ်ႈမႃးၼၼ်ႉ ပဵၼ်လူမ်းလီၼႃႇ၊ လူမ်းၵတ်းလူမ်းလီ လူမ်းၵတ်းလူမ်းယဵၼ် လူမ်းၸိုၼ်ႈလူမ်းသႂ် လူမ်းငိုၼ်းလူမ်းၶမ်းၶဝ်ၼၼ်ႉ လုၵ်ႉတၢင်းၸၢၼ်းမႃးၶႃႈ။ ၽၵ်းတူႁိူၼ်းၽႂ် ၼႃႈႁိူၼ်းၽႂ် ဝၢႆႇၵႂႃႇတၢင်းၸၢၼ်း ပေႃးၼႆ လီထီႉၼိုင်ႈၶႃႈၼႃႇ၊ လီထီႉၼိုင်ႈၼႃႇ လီထီႉၼိုင်ႈၶႃႈ။ ႁိူၼ်းဝၢႆႇၵႂႃႇတၢင်းၸၢၼ်း လီထီႉၼိုင်ႈၼႃႇ၊ ႁႂ်ႈသူၸဝ်ႈတႅမ်ႈဝႆႉ။ ၵမ်းၼႆႉ ပေႃးဝႃႈ ၽၵ်းတူႁိူၼ်းသမ်ႉ ႁႂ်ႈၽုၺ်ႇၶဝ်ႈၼႃႇ၊ ၽၵ်းတူႁိူၼ်းၼႃႇ ႁႂ်ႈၽုၺ်ႇၶဝ်ႈ။ ၵမ်းၼႆႉ ၽၵ်းၵၢင် ၼႃႈႁိူၼ်းသူၼႆႉ ၼႃႈႁိူၼ်းသူၸဝ်ႈၼႆႉ ၵၢင်ဝၢၼ်ႈသူၸဝ်ႈၼႆႉ ၵၢင်ဝၢၼ်ႈၼႆႉ ႁႂ်ႈၵႂၢင်ႈ ယဝ်ႉၵေႃႈ ႁႂ်ႈပၢင်ႇ ယဝ်ႉၵေႃႈ ႁႂ်ႈမူတ်းသႂ်ၼႃႇ။ ၼႃႈႁိူၼ်းသူၸဝ်ႈ ၵၢင်ဝၢၼ်ႈသူၸဝ်ႈၼၼ်ႉၼႃႇ၊ ၵၢင်ဝၢၼ်ႈသူၸဝ်ႈ ၼႃႈႁိူၼ်းသူၸဝ်ႈၼႆႉ ႁႂ်ႈပၢင်ႇ ႁႂ်ႈမၼ်းၵႂၢင်ႈ ႁႂ်ႈမၼ်းမူတ်းသႂ်ၼႃႇ။ ပေႃးႁဵတ်းၸိူင်ႉၼၼ်ၼႆ လၢပ်ႈလီၶႃႈၼႃႇ လၢပ်ႈလီ။ တၢင်းၼႃႈႁိူၼ်း ႁႂ်ႈမၼ်းမီးၵၢင်ဝၢၼ်ႈၵႂၢင်ႈ ယဝ်ႉၵေႃႈပၢင်ႇ ယဝ်ႉၵေႃႈမူတ်းသႂ်။ ဢၼ်ၼႆႉပဵၼ်ႁိူၼ်းဢၼ်လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ ပေႃးဝႃႈၶႂ်ႈၽုၵ်ႇတူၼ်ႈမႆႉ ၶႂ်ႈၽုၵ်ႇတူၼ်ႈမႆႉ တူၼ်ႈတွၵ်ႇ တူၼ်ႈမွၵ်ႇ တူၼ်ႈမၢၵ်ႇ မႃးၼႆ ႁႂ်ႈၽုၵ်ႇတၢင်းၶၢင်ႈႁိူၼ်းၶႃႈ။ ပေႃးဝႃႈတၢင်းၶၢင်ႈႁိူၼ်းၼႆႉ ၽုၵ်ႇသင်ၵေႃႈလႆႈၶႃႈၼႃႇ၊ တၢင်းၶၢင်ႈႁိူၼ်းၼႆႉ ၽုၵ်ႇသင်ၵေႃႈလႆႈ၊ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ ၽုၵ်ႇလႆႈၵူႈမဵဝ်း။ ၵမ်းၼႆႉ တၢင်းလင်ႁိူၼ်းၼႆႉ တၢင်းလင်ႁိူၼ်းၼႆႉ ပဵၼ်လွင်ႈမၼ်ႈၵိုမ်းၶႃႈ။ တၢင်းလင်ႁိူၼ်းၼႆႉ ပဵၼ်လွင်ႈမၼ်ႈၵိုမ်း။ မိူဝ်ႈၵွၼ်ႇၼႆႉ ပိူၼ်ႈဝႃႈ တၢင်းလင်ႁိူၼ်းမီးတဝ်ႇ တၢင်းၼႃႈႁိူၼ်းမီးၼူၵ်ႉႁၢင်ႇသႃႇၶမ်း။ ၵွပ်ႈဝႃႈ ၼူၵ်ႉႁၢင်ႇသႃႇ ဢၼ်ဝၢင်းလူင်းၼႂ်းၵၢင်ဝၢၼ်ႈ၊ တၢင်းလင်ႁိူၼ်းသမ်ႉမီးတဝ်ႇ၊ တဝ်ႇဢၼ်ဝၢင်း ပွင်ႇဝႃႈလွႆၼႃႇ။ ၵူၺ်းၵႃႈ ၵၢပ်ႈမိူဝ်ႈလဵဝ်ၼႆႉ တႃႇတေဢဝ်ႁိူၼ်း ႁႂ်ႈတၢင်းလင်မီးလွႆၼႆႉ မၼ်းၵေႃႈႁႃယၢပ်ႇဢႃႉၼႃႇ ႁႃယၢပ်ႇၼႃႇယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းလင်ႁိူၼ်းၼႆႉ ၽုၵ်ႇ မဵဝ်းဢၼ်ဢမ်ႇတူင်ႉဢမ်ႇၼိုင်ၼႃႇ၊ ၽုၵ်ႇမဵဝ်းဢမ်ႇတူင်ႉဢမ်ႇၼိုင်။ မဵဝ်းဢၼ်တူင်ႉၼိုင် ယႃႇပေၵႂႃႇၽုၵ်ႇတၢင်းလင်ႁိူၼ်း၊ ပေႃးဝႃႈတၢင်းလင်ႁိူၼ်းၼႆႉ ပဵၼ်လွင်ႈမၼ်ႈၵိုမ်း။ သင်ဝႃႈ ႁဝ်းလၢတ်ႈဝႃႈ ဢၼ်လႂ်တူင်ႉၼိုင်လႃႇၼႆ တူၼ်ႈဢၼ်ဝႂ်လဵၵ်ႉ ဝႂ်သေ ဝႂ်လႅမ် ၸိူဝ်းၼႆႉ မၼ်းတူင်ႉၼိုင်တႃႇသေႇၶႃႈ ပေႃးလူမ်းမႃး။ ပေႃးတူၼ်ႈၸိူဝ်းၼႆႉၼႆႉ ယႃႇပေၽုၵ်ႇၶႃႈ။ ပေႃးဝႃႈၽုၵ်ႇၼႆၵေႃႈ ႁႂ်ႈပဵၼ်တူၼ်ႈယႂ်ႇၼႃႇ တူၼ်ႈယႂ်ႇ တူၼ်ႈလူင် မၼ်ႈၵိုမ်း ဝႂ်ယႂ်ႇ တူၼ်ႈယႂ်ႇ မၼ်းမၼ်ႈၵိုမ်းၶႃႈ။ လူမ်းမႃးၵေႃႈ မၼ်းတူင်ႉၶႃႈၼႃႇ။ မၼ်ႈၵိုမ်းၼႆႉ ယူႇတၢင်းလင်ႁိူၼ်းၼႃႇ။ ႁိူၼ်းၼႆႉ တၢင်းလင်ႁိူၼ်းၼႆႉ ယႃႇႁႂ်ႈမီးၼမ်ႉလႃးလႃးၼႃႇ။ တၢင်းလင်ႁိူၼ်း ယႃႇပေႁႂ်ႈမီးၼမ်ႉ။ ပေႃးဝႃႈတၢင်းလင်ႁိူၼ်းမီးၼမ်ႉ ပေႃးၼႆၼႆႉ ပၢႆးယူႇလီၵေႃႈဢမ်ႇၶႅမ်ႉ ၵၢၼ်ငိုၼ်းၵေႃႈဢမ်ႇၶႅမ်ႉ။ ၵွပ်ႈပိူဝ်ႈဝႃႈ တၢင်းလင်ႁိူၼ်းၼႆႉ ပဵၼ်လွင်ႈမၼ်ႈၵိုမ်း။ လွင်ႈမၼ်ႈၵိုမ်းဢၼ်ဝႃႈၼၼ်ႉ မၼ်းလူဝ်ႇလႆႈမီး ဢၼ်ၼိမ်ၸုၼ်းၸုၼ်း မိူၼ်ၸိူင်ႉၼင်ႇတဝ်ႇၼၼ်ႉၼႃႇ၊ ပိူၼ်ႈႁွင်ႉဝႃႈ တဝ်ႇမီးတၢင်းလင်ႁိူၼ်းၼႃႇ။ တဝ်ႇၼႆႉ မၼ်းသမႃႇထိလီ ဝီႇရိယလီၼႃႇ တဝ်ႇၼၼ်ႉၼႃႇ။ ၵွင်ႈလင်ၵေႃႈပဵၼ်လွႆၼႃႇ။ ၸင်ႇဝႃႈ တၢင်းလင်ႁိူၼ်းၼႆႉ ႁႂ်ႈမီးလွင်ႈမၼ်ႈၵိုမ်းၼႃႇ၊ ယႃႇပေႁႂ်ႈမီးၼမ်ႉလႃးလႃးၼႃႇ။ ၼမ်ႉၼႆႉ တၢင်းလင်ၼႆႉ တိုၼ်းပၼ်မီး ယႃႇပေႁႂ်ႈမီး။ ၼႃႈႁိူၼ်းမီးၵၢင်ဝၢၼ်ႈ ၵႂၢင်ႈမူတ်းသႂ်ၼႃႇ ဢမ်ႇလူဝ်ႇမီးသင်။ တၢင်းလင်ႁိူၼ်း လူဝ်ႇပဵၼ်ဢၼ်မၼ်ႈၵိုမ်းၼႃႇ မၼ်ႈၵိုမ်း။ တၢင်းလင်ႁိူၼ်းၼႆႉ မဵဝ်းဢၼ်မီးၼၢမ် မဵဝ်းဢၼ်မီးၼၢမ် မဵဝ်းဢၼ်ဝႂ်လႅမ် မဵဝ်းဢၼ်တူင်ႉငၢႆႈ ဢၼ်လႂ်တေတူင်ႉတူင်ႉ ဢၼ်လႂ်တေတူင်ႉၵႂႃႇတူင်ႉမႃးၸိူဝ်းၼႆႉ ဢဝ်ပႅတ်ႈသဵင်ႈသဵင်ႈၼႃႇ။ တူၼ်ႈမႆႉမီးၼၢမ်ၵေႃႈ ၽဵဝ်ႈပႅတ်ႈသဵင်ႈသဵင်ႈ၊ တူၼ်ႈမွၵ်ႇမီးၼၢမ်ၵေႃႈ ၽဵဝ်ႈပႅတ်ႈသဵင်ႈသဵင်ႈ။ ၵွပ်ႈဝႃႈ တၢင်းလင်ႁိူၼ်းၼႆႉ တေလႆႈပဵၼ်တီႈမၼ်ႈၵိုမ်းၼႃႇၶႃႈၼေႃႈ။ ၵမ်းၼႆႉ တၢင်းၼႃႈႁိူၼ်းၵေႃႈ ၶႃႈလၢတ်ႈယဝ်ႉ၊ တၢင်းလင်ႁိူၼ်းၵေႃႈ ၶႃႈလၢတ်ႈယဝ်ႉ။ ၵမ်းၼႆႉ ႁဝ်းမႃးတူၺ်းၼႂ်းႁိူၼ်း။ ၼႂ်းႁိူၼ်းၼႆႉ ပိုၼ်ႉၼႆႉ တေလႆႈပဵင်းၵၼ်လီလီ၊ ၵူႈၸွၵ်းၵူႈၸဵင်ႇ ပဵင်းၵၼ်မူတ်း။ ၵူၺ်းၵႃႈ ပေႃးၵႂႃႇထိုင်ထၢင်ၶီႈ တေလႆႈတႅမ်ႇလူင်းၼႃႇ၊ ထၢင်ၶီႈ တေလႆႈတႅမ်ႇလူၺ်ႈပိုၼ်ႉႁိူၼ်း။ ၵွပ်ႈပိူဝ်ႈဝႃႈ ထၢင်ၶီႈၼႆႉ ပဵၼ်ႁူဝ်ၸႂ်ၵမ်းလဵဝ်၊ တႃႇတေမၢၵ်ႈမီး မၢၵ်ႈမီးၼႆႉ ႁူဝ်ၸႂ်ၼႆႉ ပဵၼ်ထၢင်ၶီႈ။ ထၢင်ၶီႈၼႆႉ တေလႆႈတႅမ်ႇလူင်းၼႃႇ။ ၽၵ်းတူထၢင်ၶီႈ တေလႆႈဝၢႆႇၶၢင်ႈၼႃႇ၊ ၽၵ်းတူထၢင်ၶီႈ တေလႆႈဝၢႆႇၶၢင်ႈ။ ၽၵ်းတူထၢင်ၽၢႆႇလူင် ဝၢႆႇတၢင်းၶၢင်ႈ။ သင်ဝႃႈႁိူၼ်းႁဝ်းၼႆႉ ဝၢႆႇၵႂႃႇတၢင်းၸၢၼ်း ပေႃးၼႆၸိုင် ၽၵ်းတူထၢင်ၽၢႆႇလူင် ဝၢႆႇၵႂႃႇတၢင်းဢွၵ်ႇၵေႃႈလႆႈ ဝၢႆႇၵႂႃႇတၢင်းတူၵ်းၵေႃႈလႆႈ။ ႁူဝ်တီႈၼင်ႈၽၢႆႇလူင်ၵေႃႈ ဝၢႆႇၵႂႃႇတၢင်းတူၵ်းၵေႃႈလႆႈ ဝၢႆႇၵႂႃႇတၢင်းဢွၵ်ႇၵေႃႈလႆႈ လူဝ်ႇလႆႈဝၢႆႇၶၢင်ႈၼႃႇ။ ပေႃးဝႃႈၽၵ်းတူလူင်ႁဝ်း ဝၢႆႇၵႂႃႇတၢင်းၸၢၼ်း ပေႃးၼႆၸိုင် ၽၵ်းတူထၢင်ၽၢႆႇလူင် တီႈၼင်ႈၽၢႆႇလူင် တေလႆႈဝၢႆႇပၼ်ၶၢင်ႈ ဝၢႆႇၶၢင်ႈၵႂႃႇတၢင်းဢွၵ်ႇၵေႃႈလႆႈ တၢင်းတူၵ်းၵေႃႈလႆႈ ၸိူင်ႉၼႆၶႃႈ ၸင်ႇၵွႆႈမႅၼ်ႈမဵဝ်းမၼ်း။ ယဝ်ႉၵေႃႈ ထၢင်ၽၢႆႇလူင်ၼႆႉ တေလႆႈတႅမ်ႇလူင်း လိူဝ်ပိုၼ်ႉႁိူၼ်းၼႃႇ တေလႆႈတႅမ်ႇလူင်း။ လိူဝ်သေၼၼ်ႉ ၵႂႃႇတီႈသွင်ႇၾႆးၵေႃႈ တေလႆႈတႅမ်ႇလူင်းၼႃႇ ပဵၼ်ၸိူင်ႉၼႆၶႃႈ။ ၼႆႉပဵၼ်လွင်ႈဢင်ႇၵႃႇလၵ်ႉၶၼႃႇ ႁိူၼ်းဢၼ်သၢင်ႇထုၵ်ႇသၢင်ႇတေႃႇ။ ၸၼ်ႉတႂ်ႈ ႁႂ်ႈမၼ်းပၢင်ႇ ႁႂ်ႈမၼ်းႁၼ်လႅင်းၼႃႇ။ ပေႃးၶဝ်ႈမႃးၼႂ်းႁိူၼ်း ႁႂ်ႈမၼ်းပၢင်ႇ ႁႂ်ႈမၼ်းႁၼ်လႅင်း ႁႂ်ႈမၼ်းမီးလႅင်း လႅင်းၼမ်ၼမ်လီ။ ပေႃးၶိုၼ်ႈမိူဝ်းၸၼ်ႉသွင် ၸၼ်ႉသွင်ၼႆႉ ႁိူၼ်းၽႂ် ပေႃးဝႃႈႁဵတ်းလုၵ်းၼွၼ်းတဵမ်ပႅတ်ႈမူတ်းၼႆႉ ဢမ်ႇမီးလႆႈလႃးလႃး တိုၼ်းမီးလႆႈ ပေႃးႁူႉလုၵ်းၼွၼ်းတဵမ်ပႅတ်ႈမူတ်း။ ၸၼ်ႉသွင်ၼႆႉ တေလႆႈဝႆႉတႃႇႁွင်ႈႁပ်ႉၶႅၵ်ႇ တီႈၼင်ႈလဵၼ်ႈၼၼ်ႉ တႃႇႁွင်ႈၼိုင်ႈ ၸင်ႇၵွႆႈမႅၼ်ႈမဵဝ်းမၼ်းၼႃႇ။ တႃႇႁပ်ႉၶႅၵ်ႇ တႃႇၼင်ႈလဵၼ်ႈ ၵူၼ်းၼႂ်းႁိူၼ်းၼႂ်းယေးၵေႃႈလႆႈ ႁဵတ်းၸပွႆး ႁဵတ်းၽိူၼ်တမ်းဝႆႉ။ မီးတီႈၼင်ႈၼႆႉ တေလႆႈပဵၼ်ၵူပ်ႉၼႃႇ တီႈၼင်ႈၼႆႉ တေလႆႈၵူပ်ႉ တီႈၼင်ႈၼႆႉ တေလႆႈပဵၼ်တူဝ်ၵူပ်ႉၼႃႇ သွင်တူဝ် သီႇတူဝ် ႁူၵ်းတူဝ် ပႅတ်ႇတူဝ် ၸိူင်ႉၼႆဢႃႇ။ တီႈၼင်ႈၼႆႉ ပိူၼ်ႈႁွင်ႉဝႃႈ တၢင်ႇၼင်ႈၼႃႇ တၢင်ႇၼင်ႈၼႆႉ တေလႆႈၵူပ်ႉ သေယဝ်ႉၵေႃႈ ၵမ်းၼႆႉ သၢႆလႅင်းၼႆႉ ႁႂ်ႈၶဝ်ႈၼႂ်းႁိူၼ်းၼမ်ၼမ် ႁႂ်ႈႁိူၼ်းၼႆႉ ႁႂ်ႈလႅင်းဝႆႉၼႃႇ ယႃႇႁႂ်ႈလပ်းသိင်ႇ။ ပေႃးဝႃႈၼွၼ်းၼႆႉၼႃႇ ပေႃးဝႃႈၼွၼ်း သိုဝ်ႈႁူးပတႅင်း သိုဝ်ႈၽၵ်းတူ သွင်တီႈၼႆႉ ႁၢမ်ႈၼွၼ်းၼႃႇ ႁၢမ်ႈၼွၼ်း ယႃႇပေၼွၼ်းလႃးလႃး။ ၵမ်းၼႆႉ ႁိူၼ်းလင်လႂ်ၵေႃႈယဝ်ႉ ပေႃးၼွၼ်းဢဝ်တိၼ်ဢွၵ်ႇၼႃႇ ဢဝ်တိၼ်ဢွၵ်ႇၼႆႉ ၸဵဝ်းတၢႆ ယေႃးၵႃႇၼမ်။ ယဝ်ႉ ပေႃးၼွၼ်းဢဝ်ႁူဝ်ဢွၵ်ႇ ပေႃးၼႆၸိုင် ဢမ်ႇႁၵ်ႉၵၼ် ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်ၼႃႇ။ ၼႆႉၵေႃႈ လူဝ်ႇတူၺ်း လွင်ႈၼွၼ်းၵေႃႈ ႁဝ်းၵေႃႈၼွၼ်းၼႆႉ လူဝ်ႇၼွၼ်းၼႂ်းၽႃႈၵၢင်ယုင်းၶႃႈၼေႃႈ တေလႆႈလွတ်ႈၽေး။ ၵမ်းၼႆႉ ႁဝ်းမႃးတူၺ်း သီတွၼ်ႈတႃႇတေတႃးႁိူၼ်းၼႃႇ။ ႁိူၼ်းၵူၼ်းၼႆႉ ႁၢမ်ႈတႃးသီလမ်ၼႃႇ။ ႁိူၼ်းၵူၼ်းၼႆႉ ႁၢမ်ႈတႃးသီလမ်။ သီလမ်ၼႆႉ ပွင်ႇဝႃႈ သီၵူၼ်းတၢႆ။ ႁိူၼ်းၽႂ်ၵေႃႈယဝ်ႉ ႁၢမ်ႈတႃးသီလမ်။ ၽၵ်းတူၼႃႇ ၽၵ်းတူၵေႃႈ ႁၢမ်ႈတႃးသီလမ်။ ႁၢမ်ႈတႃးသီလမ် ႁၢမ်ႈတႃးသီလႅင်။ ၼႂ်းလုၵ်းၼွၼ်းၵေႃႈ ႁၢမ်ႈတႃးသီလႅင်။ သီလႅင်ၼႆႉ ပိူၼ်ႈတႃးၸဝ်ႈဝၢၼ်ႈၸဝ်ႈမိူင်း ႁေႃၸဝ်ႈမိူင်းၼႃႇ ႁေႃၸဝ်ႈမိူင်း ပိူၼ်ႈတႃးသီလႅင် လႄႈ သီၶမ်းၼႃႇ ႁေႃၸဝ်ႈမိူင်းၼႆႉ ပိူၼ်ႈတႃးသီလႅင် လႄႈ သီၶမ်း ဢၼ်ၼႆႉ မႅၼ်ႈမဵဝ်းဢႃႉ ၸဝ်ႈမိူင်း။ ၸဝ်ႈမိူင်းၼႆႉ တႃးလႅင် တင်းတႃးၶမ်း သွင်မဵဝ်း။ ၵူၺ်းၵႃႈ ႁိူၼ်းၵူၼ်းၼႆႉ တႃးဢမ်ႇလႆႈလႃးလႃးၼႃႇ။ ဢၼ်မုင်းမၼ်းၵေႃႈ ဢမ်ႇလႆႈၼႃႇ။ ပေႃးဝႃႈ ႁိူၼ်းၽႂ် မုင်းဝႆႉႁေ တႃးသီလႅင် ပေႃးၼႆလႄႈ ႁိူၼ်းလင်ၼၼ်ႉၼႆႉ ၼိုင်ႈႁိုင် ၼိုင်ႈတုၵ်ႉၶ ၼိုင်ႈႁိုင် ၼိုင်ႈၽၢၼ် ဢမ်ႇမႅၼ်ႈၵၼ် ယေႃးၵႃႇၼမ် လူႉသုမ်းၼမ်။ ပေႃးဝႃႈ ဝၢၼ်ႈလႂ်လႄႈ တႃးသီၼမ်ၼႃႇၼႃႇ ပဵၼ်တင်းဝၢၼ်ႈၼႃႇ။ သီလႅင် ဢမ်ႇလီလႃးလႃး။ သီလႅင်ၼႆႉ တႃးႁိူၼ်းဢမ်ႇလႆႈ၊ ဢဝ်ဢၼ်တႃးဢၼ်မုင်းၵေႃႈ ဢမ်ႇလႆႈ၊ ၽိတ်းလေႃးၵ။ ပေႃးဝႃႈ မုင်းဝႆႉသီလႅင် ပေႃးၼႆ သူၸဝ်ႈၶိုၼ်းၵႂႃႇ ဢဝ်သီသႃႇၸေးၼႆႉ မႃးတႃးၶိုၼ်း၊ သီသႃႇၸေး သီသႃႇၸေး သီၵႃႇၽီႇ ဢၼ်ၼႆႉ လီလိူဝ်ပိူၼ်ႈဢႃႉ။ ဢၼ်မုင်းႁိူၼ်းၼႆႉၼႃႇ ပေႃးဝႃႈ ႁိူၼ်းၼႆႉ မုင်းဝႆႉသီလႅင် ပေႃးၼႆ ႁႂ်ႈတႃးသီၵႃႇၽီႇ သီသႃႇၸေး ဢဝ်မႃးတႃးၶိုၼ်း။ ပေႃးဢမ်ႇတႃးတႄႉ ပဵၼ်ၽိတ်းလေႃးၵ။ ၼႂ်းႁိူၼ်းၼၼ်ႉၵေႃႈ တုၵ်ႉၶ၊ ၼႂ်းဝၢၼ်ႈၼႂ်းမိူင်းၵေႃႈ တုၵ်ႉၶ။ ပေႃးဝႃႈ ၼႆႉၽိတ်းလေႃးၵၶႃႈ။ ဢၼ်မုင်းၼႆႉ သီလႅင်ၼႆႉ ဢမ်ႇလႆႈလႃးလႃးၼႃႇ။ ပေႃးပဵၼ်ၸဝ်ႈမိူင်းၼႆႉ လႆႈမူတ်းဢႃႉ။ ပေႃးပဵၼ် ၸဝ်ႈမိူင်းၼႆႉ ဢၼ်မုင်းၵေႃႈသီလႅင် ၽႃၵေႃႈသီလႅင် သဝ်ၵေႃႈသီလႅင် လႆႈမူတ်း ပေႃးပဵၼ်ၸဝ်ႈမိူင်း။ ၸဝ်ႈမိူင်းၼႆႉပဵၼ်ၽီၼႃႇ ၼႃႇ။ တႄႇဝႃႈ ပေႃးပဵၼ်ၵူၼ်းၼႆႉ ဢမ်ႇလႆႈ။ ၵူၼ်းၼႆႉ တႃးသီလႅင် ဢမ်ႇလႆႈလႃးလႃး၊ ႁိူၼ်းတႃးသီလႅင် ဢမ်ႇလႆႈ၊ ဢၼ်မုင်းမၼ်း တႃးသီလႅင် ဢမ်ႇလႆႈလႃးလႃးၶႃႈ ၼႃႇ။ ယႃႇပေတႃးၼႆႉ မီးယူႇသၢမ်သီ၊ သီလမ် သီလႅင် သီၶဵဝ်။ သီၶဵဝ်ၼႆႉ တီႈပိူၼ်ႈႁၢမ်ႈတႃးၼႆႉ ၵူၼ်းတႃးသီၶဵဝ်ၼႆႉ ပေႃးဝၢႆးတႃးယဝ်ႉ ဢမ်ႇႁိုင်ဢမ်ႇၼၢၼ်းၼႆႉ သီၶဵဝ်ၼၼ်ႉၵိူတ်ႇ မႅင်းယေႃးၵႃႇဢွၵ်ႇမႃးၼႂ်းသီၶဵဝ် လႄႈ ပေႃးၽႂ်တႃးသီၶဵဝ်ၼႆႉ ထႅင်ႈမွၵ်ႈ 3 ပီၼႆႉ ၵႃႈတီႈသီၶဵဝ်ၼၼ်ႉ တေဢွၵ်ႇပဵၼ်ယေႃးၵႃႇ ပဵၼ်ယေႃးၵႃႇမႃး။ ယေႃးၵႃႇၼႆႉ တေၼမ်ၶိုၼ်ႈ တေယႂ်ႇၶိုၼ်ႈ ၼမ်ၶိုၼ်ႈ ယႂ်ႇၶိုၼ်ႈ ပဵၼ်ၸိူင်ႉၼႆတိၵ်းတိၵ်း။ ၵွပ်ႈပိူဝ်ႈဝႃႈ ၶိုၼ်းၼႆႉ ပိူၼ်ႈတႃးသီၶဵဝ် တႃးလီတႃး။ ပေႃးတႃးသီၶဵဝ်ၼႆႉ ၼႂ်းသီၶဵဝ်ၼၼ်ႉ သီၶဵဝ်ၼႆႉ ၼႂ်းၵျၢမ်းလေႃးၵဝႃႈ သီၶဵဝ်ၼႆႉ ပဵၼ်ထၢတ်ႈမႆႉၶႃႈ။ သီၶဵဝ်ၼႆႉ ပဵၼ်ထၢတ်ႈမႆႉ၊ သီလႅင်ၼႆႉ ပဵၼ်ထၢတ်ႈၾႆး ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းၵူၼ်းၼႆႉ ပေႃးၶႂ်ႈႁႂ်ႈလီၼႆ ႁိူၼ်းၵူၼ်းၼႆႉ ပေႃးၶႂ်ႈႁႂ်ႈလီၼႆ လူဝ်ႇတႃးလႆႈသီၶၢဝ်ၼႃႇ။ ပေႃးတႃးသီၶၢဝ်ၼႆႉ သီၶၢဝ်ၼႆႉ ပဵၼ်ထၢတ်ႈၶမ်းၶႃႈ ၼႃႇ။ သီၶၢဝ်ၼႆႉ ပဵၼ်ထၢတ်ႈၶမ်း။ ပေႃးဝႃႈ ၶမ်းၼႆႉ မၼ်းၵႂႃႇၶဝ်ႈၸွမ်းၽႂ်ၵေႃႈ လႆႈမူတ်းၶႃႈ ၼႃႇ။ ပေႃးပဵၼ်တူဝ်ၼပ်ႉ ပေႃးပဵၼ်တူဝ်ၼပ်ႉ မၼ်းၵေႃႈပဵၼ်တူဝ်ၵဝ်ႈ၊ တူဝ်ၵဝ်ႈၼႆႉ ပဵၼ်ထၢတ်ႈၶမ်း။ တူဝ်ၵဝ်ႈၼႆႉ ၵႂႃႇယူႇၸွမ်းၽႂ်ၵေႃႈ မႅၼ်ႈၵူႈတီႈ မႅၼ်ႈၵူႈၵေႃႉၶႃႈ။ မႅၼ်ႈၵူႈၵေႃႉၶႃႈ။ တူဝ်ၵဝ်ႈၼႆႉ ပဵၼ်ထၢတ်ႈၶမ်း။ ၵမ်းၼႆႉ ပေႃးမႃးတူၺ်း သီဢၼ်တီႈပဵၼ်ထၢတ်ႈၶမ်းၼႆႉသမ်ႉ ပဵၼ်သီၶၢဝ်ၶႃႈ။ သီဢၼ်ပဵၼ်ထၢတ်ႈၶမ်း ပဵၼ်သီၶၢဝ်။ ပေႃးၸိူင်ႉၼၼ် သီၶၢဝ်ၼႆႉ သီၶၢဝ်ၼႆႉ ၵႂႃႇၸႂ်ႉၵႃႈလႂ်ၵေႃႈလႆႈၼႃႇ။ သီၶၢဝ်ၼႆႉ တႃးလုၵ်ႈၼွၼ်းၵေႃႈလႆႈ၊ တႃးႁိူၼ်းၵေႃႈလႆႈ၊ တီႈလႂ်ၵေႃႈယဝ်ႉ ပေႃးၸႂ်ႉသီၶၢဝ်ၼႆႉတႄႉ မၼ်းပဵၼ်ထၢတ်ႈၶမ်းၶႃႈ။ ပေႃးထၢတ်ႈၶမ်းၼႆႉ မၼ်းတေမႅၼ်ႈပိူၼ်ႈၵူႈတီႈၶႃႈ ထၢတ်ႈၶမ်းၼႆႉၼႃႇ။ ဢၼ်ၼႂ်းၵျၢမ်းလေႃးၵၼႆႉ ဢၼ်လီလိူဝ်ပိူၼ်ႈၼႆႉ တႃးသီၶၢဝ်ၼႆႉၶႃႈ ၼႃႇ၊ တႃးသီၶၢဝ် တႃးသီၶၢဝ်ၼႆႉ လီလိူဝ်ပိူၼ်ႈ။ တီႈလႂ်ၵေႃႈယဝ်ႉ ပေႃးပဵၼ်ႁိူၼ်းၵူၼ်းၼႃႇ တႃးသီၶၢဝ်ၵေႃႈ လီလိူဝ်ပိူၼ်ႈ။ ၵေႃႈဝႃႈ သီၶၢဝ်ၼႆႉ ပဵၼ်ထၢတ်ႈၶမ်းၼႃႇ၊ သီၶၢဝ်ၼႆႉ ပဵၼ်ထၢတ်ႈၶမ်း။ ၵမ်းၼႆႉႁမ်ႉ ထၢတ်ႈၸိူဝ်းၼႆႉ မၼ်းလုၵ်ႉတီႈလႂ်ပဵၼ်မႃးၼႆႉ၊ ထၢတ်ႈၼႆႉ မၼ်းပဵၼ်ထၢတ်ႈသၽႃႇဝ ၼႂ်းလေႃးၵၼႆႉ ပဵၼ်မႃးႁင်းၵူၺ်းၵူၺ်း။ သီၶဵဝ်ပဵၼ်ထၢတ်ႈၼမ်ႉၶႃႈ ၼႃႇ၊ သီၶဵဝ် ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ သီၶဵဝ်ပဵၼ်ထၢတ်ႈမႆႉၶႃႈ။ သီၶဵဝ်ပဵၼ်ထၢတ်ႈမႆႉ၊ သီၶဵဝ်ၼႆႉ ပဵၼ်ထၢတ်ႈမႆႉ။ ႁဝ်းဝႃႈ သီၶဵဝ်ၼႆႉ ထၢတ်ႈမႆႉၼႆႉ မႆႉၼႆႉသမ်ႉ ပိူၼ်ႈဢဝ်တႅပ်းႁႅင်ႈႁႅင်ႈ ယဝ်ႉၵေႃႈ ပဵၼ်ၽိုၼ်းၼႃႇ ပိူၼ်ႈဢဝ်ႁဵတ်းၽိုၼ်း သမ်ႉၾႆးမႆႈၼႃႇ။ ပေႃးၾႆးမႆႈယဝ်ႉၼႆ သီ ဢၼ် တူၼ်ႈမႆႉ ဢၼ်ၾႆးမႆႈၼၼ်ႉ သမ်ႉယဵၼ်းပဵၼ်တဝ်ႈၼႃႇ၊ ယဵၼ်းပဵၼ်တဝ်ႈယဝ်ႉ ယဵၼ်းပဵၼ်လိၼ်ၼႃႇ၊ ၼၼ်ႉၼႃႇ ပဵၼ်မႃးထၢတ်ႈလိၼ်။ ထၢတ်ႈမႆႉၼၼ်ႉ ၾႆးမႆႈ ယဝ်ႉပဵၼ်တဝ်ႈ ယဝ်ႉၵေႃႈပဵၼ်လိၼ် ပဵၼ်မႃးထၢတ်ႈလိၼ်။ ထၢတ်ႈလိၼ်သမ်ႉ လိၼ်ၼႆႉ ၼႂ်းထၢတ်ႈၼႂ်းလိၼ်ၼႆႉသမ်ႉ ပေႃးပီယၢဝ်းၶၢဝ်းႁိုင် လႆႈဢၢႆသၢႆလႅတ်ႇ ဢၢႆလိူၼ် လိူၼ်ထွင်ႇတႃဝၼ်းထွင်ႇ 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 ပေႃးပီပဵၼ်လၢၼ်ႉလၢၼ်ႉပီ ပေႃးၼႆ ၼႂ်းလိၼ်ၼႆႉသမ်ႉ ပဵၼ်ၶမ်းမႃးၶႃႈၼႃႇ။ ၸင်ႇဝႃႈ သီတူၼ်ႈမႆႉၼၼ်ႉၼႃႇ သီၶဵဝ်ၼၼ်ႉၼႃႇ ၵိူတ်ႇပဵၼ်ထၢတ်ႈလိၼ်ၼႃႇ၊ ထၢတ်ႈလိၼ်ၼၼ်ႉၼႃႇ သမ်ႉၵိူတ်ႇပဵၼ်ထၢတ်ႈၶမ်း၊ ၶမ်းၼႆႉ ဢွၵ်ႇမႃးၼႂ်းလိၼ် ဢွၵ်ႇၼႂ်းလိၼ်ၼႃႇ၊ ဢွၵ်ႇၼႂ်းၼမ်ႉ၊ ၼႂ်းၼမ်ႉၵေႃႈၼႂ်းလိၼ်၊ ၼႂ်းလိၼ်ၵေႃႈၼႂ်းၼမ်ႉၼႃႇ။ ႁၢင်ႈတႄႉပဵၼ်ၸိူင်ႉၼႆၶႃႈ၊ ႁၢင်ႈတႄႉပဵၼ်ၸိူင်ႉၼႆ။ ၸၢင်ႈႁၼ်လႆႈၼေႃႈ၊ ႁၼ်လႆႈ။ ၶႃႈတေလၢတ်ႈၼႄၵႃႈ၊ ၶႃႈတေလၢတ်ႈၼႄ ၼႃႈ၊ ၶႃႈတေလၢတ်ႈၼႄ ဝႃႈ ဢီႈသင်ႁဵတ်းႁႂ်ႈၵိူတ်ႇဢီႈသင်၊ ဢီႈသင်ႁဵတ်းႁႂ်ႈၵိူတ်ႇဢီႈသင်ၼႆ ၶႃႈတေလၢတ်ႈၼႄ။ လွင်ႈၵိူတ်ႇပဵၼ်မႃးထၢတ်ႈၼႆႉ တႄႇတီႈထၢတ်ႈမႆႉၶႃႈၼေႃႈ၊ တႄႇတီႈထၢတ်ႈမႆႉ။ ထၢတ်ႈမႆႉၼႆႉ ပဵၼ်သီၶဵဝ်ၶႃႈ။ ထၢတ်ႈမႆႉၼႆႉ ပဵၼ်သီၶဵဝ်။ ၵမ်းၼႆႉ မႆႉၼႆႉသမ်ႉ ၵိူတ်ႇပဵၼ်ၾႆးၶႃႈ။ မႆႉၼႆႉသမ်ႉ ၵိူတ်ႇပဵၼ်ၾႆးၼႃႈ၊ မႆႉၼႆႉ ၵိူတ်ႇပဵၼ်ၾႆး။ ၵမ်းၼႆႉ ၾႆးၼႆႉသမ်ႉ ပေႃးၾႆးမႆႈယဝ်ႉၼႆ ပဵၼ်လိၼ်ၶႃႈ၊ ပဵၼ်လိၼ်။ ၾႆးမႆႈယဝ်ႉ ပဵၼ်လိၼ်ၼႃႈ၊ ပဵၼ်ၶီႈတဝ်ႈၼႃႈ။ ပေႃးႁဝ်းၵႂႃႇဢဝ်မႆႉႁႅင်ႈ မႃးၽဝ်ၾႆးၼမ်ၼမ်ၼႆႉ ပေႃးႁိုင်မႃး ပဵၼ်ၵွင်တဝ်ႈ ပဵၼ်ၶီႈတဝ်ႈ။ ပေႃးပဵၼ်ၶီႈတဝ်ႈ ပဵၼ်ၽွင်တဝ်ႈယဝ်ႉၼႆ ၼၼ်ႉၼႃႇ ပိူၼ်ႈႁွင်ႉဝႃႈလိၼ်၊ ပဵၼ်လိၼ်ၶႃႈ။ ထၢတ်ႈမႆႉ ၵိူတ်ႇၾႆး၊ ထၢတ်ႈၾႆး ၵိူတ်ႇလိၼ်၊ ထၢတ်ႈလိၼ် ၵိူတ်ႇၶမ်း ၼႃႈ။ ၶမ်းၼႆႉ မီးၼႂ်းလိၼ်၊ ၶမ်းၼႆႉ မီးၼႂ်းလိၼ်။ ထၢတ်ႈလိၼ် ၵိူတ်ႇၶမ်း ၼႃႈ၊ ထၢတ်ႈၶမ်း ၵိူတ်ႇၼမ်ႉ ၼႃႈ၊ ထၢတ်ႈၶမ်းၼႆႉ ၵိူတ်ႇၼမ်ႉ၊ ထၢတ်ႈၶမ်းၼႆႉ ၵိူတ်ႇၼမ်ႉ၊ ထၢတ်ႈၼမ်ႉ သမ်ႉၵိူတ်ႇမႆႉ ၼႃႈ။ မၼ်းတေပၼ်ႇတူင်ႇၸိူင်ႉၼႆၶႃႈ။ ထၢတ်ႈလေးပႃးၼႆႉ မၼ်းတေပၼ်ႇတူင်ႇၵၼ်ၸိူင်ႉၼႆ။ ၼိုင်ႈ ထၢတ်ႈမႆႉၶႃႈ၊ ထၢတ်ႈမႆႉသီၶဵဝ်ၼႆႉ ထၢတ်ႈမႆႉ ၵိူတ်ႇၾႆး၊ ထၢတ်ႈၾႆး ၵိူတ်ႇလိၼ်၊ ထၢတ်ႈလိၼ် ၵိူတ်ႇၶမ်း၊ ထၢတ်ႈၶမ်း ၵိူတ်ႇၼမ်ႉ၊ ထၢတ်ႈၼမ်ႉ ၵိူတ်ႇမႆႉ ၼႃႈ။ ၶိုၼ်းမႃးၶွႆႈၶိုၼ်းၼေႃႈ။ ႁဵတ်းသင်လႄႈ ထၢတ်ႈၼမ်ႉၼႆႉ ႁဵတ်းသင်လႄႈ ၵိူတ်ႇမႆႉ။ ပေႃးတီႈလႂ်မီးၼမ်ႉၼႆ တူၼ်ႈယိူဝ်ႈ တူၼ်ႈမႆႉၼႆႉ ဢွၵ်ႇမႃး ၶဵဝ်ၸိူဝ်းငိဝ်း ၵွပ်ႈပိူဝ်ႈလႆႈၵိၼ်ၼမ်ႉ။ ၵမ်းၼႆႉ ပေႃးႁဝ်းၽုၵ်ႇတူၼ်ႈမႆႉ ႁဝ်းၵေႃႈဢဝ်ၼမ်ႉၵႂႃႇႁူတ်းသႂ်ႇ ႁူတ်းသႂ်ႇ ႁူတ်းသႂ်ႇ ၵူႈဝၼ်းၵူႈဝၼ်း။ ပေႃးထႅင်ႈ 3 ပီ 4 ပီ တူၼ်ႈမႆႉဢၼ်ႁဝ်းၽုၵ်ႇၼၼ်ႉၵေႃႈ ယႂ်ႇၶိုၼ်ႈမႃးႁင်းၵူၺ်းဢႃႈ ၼႃႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ထၢတ်ႈၼမ်ႉၵိူတ်ႇမႆႉ၊ ထၢတ်ႈၼမ်ႉၼႆႉ ၵိူတ်ႇတူၼ်ႈမႆႉ ၼႃႈ၊ ထၢတ်ႈၼမ်ႉၼႆႉ ၵိူတ်ႇတူၼ်ႈမႆႉ၊ ထၢတ်ႈၼမ်ႉႁဵတ်းႁႂ်ႈတူၼ်ႈမႆႉ တဵမ်ႁူၺ်ႈတဵမ်လွႆၵႂႃႇ။ တီႈလႂ်မီးၼမ်ႉ တီႈၼၼ်ႈၵေႃႈ ထိူၼ်ႇပႃႇ ႁၢင်ႈလီ လီၸေႃႇလီသိူဝ်း၊ လူမ်းၵေႃႈလီ ထိူၼ်ႇၵေႃႈလီ၊ ပဵၼ်ႁူၺ်ႈပဵၼ်လွႆလီၵူႈတီႈ၊ ပဵၼ်တူၼ်ႈမႆႉတူၼ်ႈတွၵ်ႇလီၵူႈတီႈ ၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈလႂ်မီးၼမ်ႉ တီႈၼၼ်ႈမီးထိူၼ်ႇလီ တူၼ်ႈမႆႉတူၼ်ႈယိူဝ်ႈလီ တူၼ်ႈယႃႈလီ။ ၸင်ႇဝႃႈ ၼမ်ႉႁဵတ်းႁႂ်ႈၵိူတ်ႇတူၼ်ႈမႆႉ ၼႃႈ၊ ၼမ်ႉၼႆႉၵိူတ်ႇတူၼ်ႈမႆႉ၊ တူၼ်ႈမႆႉသမ်ႉၵိူတ်ႇၾႆး။ ပေႃးဝႃႈတူၼ်ႈမႆႉၼႆႉ ပေႃးယႂ်ႇယႂ်ႇယႂ်ႇယဝ်ႉၼႆၵေႃႈႁႅင်ႈ၊ ပေႃးႁႅင်ႈယဝ်ႉၼႆ ပိူၼ်ႈၵေႃႈသႂ်ႇၾႆး ၼႃႈ။ ၸင်ႇဝႃႈ တူၼ်ႈမႆႉၼႆႉ ပဵၼ်ၶီႈတဝ်ႈ ပဵၼ်ၶီႈတဝ်ႈ ၼႃႈ။ ထၢတ်ႈမႆႉ သီၶဵဝ်၊ ထၢတ်ႈၾႆး သီလႅင်၊ ထၢတ်ႈလိၼ် သီလမ်၊ ထၢတ်ႈထွင်း သီလိူင် သီၶၢဝ်၊ ထၢတ်ႈၼမ်ႉ သီၾႃႉ သီၾႃႉ။ ၵမ်းၼႆႉ ႁဝ်းမႃးတူၺ်းဝႃႈ ထၢတ်ႈဢၼ်လႂ်ယူႇတၢင်းလႂ်ၼေႃႈ၊ ထၢတ်ႈဢၼ်လႂ်ယူႇတၢင်းလႂ်။ တၢင်းၸၢၼ်းၶႃႈ၊ တၢင်းၸၢၼ်းၼႆႉ ပဵၼ်ထၢတ်ႈၾႆးၼႃႈ၊ တၢင်းၸၢၼ်းၼႆႉ ပဵၼ်ထၢတ်ႈၾႆး၊ တၢင်းႁွင်ႇ ပဵၼ်ထၢတ်ႈၼမ်ႉ ၼႃႈ၊ တၢင်းႁွင်ႇ ပဵၼ်ထၢတ်ႈၼမ်ႉ၊ တၢင်းႁွင်ႇၼႆႉ ပဵၼ်ထၢတ်ႈၼမ်ႉ၊ တၢင်းၸၢၼ်း ပဵၼ်ထၢတ်ႈၾႆး ၼႃႈ၊ တၢင်းၸၢၼ်း ပဵၼ်ထၢတ်ႈၾႆး။ တၢင်းၸၢၼ်း ပဵၼ်ထၢတ်ႈၾႆး၊ တၢင်းႁွင်ႇ ပဵၼ်ထၢတ်ႈၼမ်ႉ။ ၶဝ်ဢမ်ႇမႅၼ်ႈၵၼ် ထၢတ်ႈၼမ်ႉ ထၢတ်ႈၾႆးၼႆႉၼႃႇ။ ဢၼ်လႂ်ၵႂႃႇၸူးဢၼ်လႂ်ၵေႃႈ မၼ်းဢမ်ႇမႅၼ်ႈၵၼ်ၼႃႇ။ ၵွပ်ႈပိူဝ်ႈဝႃႈ တၢင်းၸၢၼ်း ထၢတ်ႈၾႆး၊ တၢင်းႁွင်ႇ ထၢတ်ႈၼမ်ႉ၊ ထၢတ်ႈၶဝ်ဢမ်ႇမႅၼ်ႈၵၼ်။ ၵမ်းၼႆႉ ႁဝ်းမႃးတူၺ်းဝၼ်းၼႃႇ၊ ၵူၼ်းၼႆႉသမ်ႉၵိူတ်ႇ ၵူၼ်းၵိူတ်ႇဝၼ်းတိတ်ႉၼႆလႄႈ၊ ၵူၼ်းၵိူတ်ႇဝၼ်းတိတ်ႉ ပဵၼ်ထၢတ်ႈၾႆး၊ ၵူၼ်းၵိူတ်ႇဝၼ်းသဝ် ပဵၼ်ထၢတ်ႈၾႆးၼႃႇ။ ၵူၼ်းၵိူတ်ႇဝၼ်းတိတ်ႉ ထၢတ်ႈၾႆး၊ ၵူၼ်းၵိူတ်ႇဝၼ်းသဝ် ထၢတ်ႈၾႆး။ ၾႆးၼႆႉ ၵူဝ်ၼမ်ႉၼႃႇ၊ ၾႆးၼႆႉ ၵူဝ်ၼမ်ႉ၊ ၶဝ်ဢမ်ႇမႅၼ်ႈၵၼ်။ ၵမ်းၼႆႉ တၢင်းဢွၵ်ႇၶႃႈ၊ တၢင်းဢွၵ်ႇ တၢင်းဢွၵ်ႇၼႆႉသမ်ႉ ပဵၼ်ထၢတ်ႈမႆႉၶႃႈ။ တၢင်းဢွၵ်ႇၼႆႉ ပဵၼ်ထၢတ်ႈမႆႉ၊ ၼႃႈတၢင်းဢွၵ်ႇ ပဵၼ်ထၢတ်ႈမႆႉ၊ ၼႃႈတၢင်းဢွၵ်ႇ ပဵၼ်ထၢတ်ႈမႆႉ။ ၵမ်းၼႆႉသမ်ႉ ၼႃႈတၢင်းတူၵ်း ပဵၼ်ထၢတ်ႈၶမ်းၶႃႈ။ ၼႃႈတၢင်းတူၵ်းၼႆႉ ပဵၼ်ထၢတ်ႈၶမ်း။ ၸင်ႇဝႃႈ ဢၼ်ၼႆႉၵေႃႈ ဢမ်ႇမႅၼ်ႈၵၼ်ၶႃႈ၊ ထၢတ်ႈၶဝ်ဢမ်ႇမႅၼ်ႈၵၼ်။ ၵူၺ်းၵႃႈ ၽၢႆႇတၢင်းတူၵ်းၼႆႉ ပဵၼ်ထၢတ်ႈၶမ်း။ ၶမ်းၼႆႉ ပေႃးသူၸဝ်ႈဝူၼ်ႉဝႃႈ ၶမ်းဢွၼ်ႇ ၶမ်းလူင်ၼႆ ၸင်ႇၵွႆႈႁူႉတီႈပွင်ႇမၼ်းၼႃႇ။ ပေႃးပဵၼ်ၶမ်းဢွၼ်ႇ ဢၼ်ဝႃႈၼၼ်ႉ ပိူၼ်ႈဢဝ်တိုဝ်းၸွမ်း သႂ်ႇၸွမ်းႁူ ႁွႆႈၸွမ်းၶေႃးၼႆ ပိူၼ်ႈႁွင်ႉၶမ်းဢွၼ်ႇ။ ပေႃးပဵၼ်ၶမ်းလူင်ၼႆ ပဵၼ်ၸိူင်ႉႁိုဝ်။ ၶမ်းလူင်ၼႆႉ ပဵၼ်တႃမၢတ်ႇ ပဵၼ်ၶႂၢၼ် ပဵၼ်ၽႃႉ ပဵၼ်လဵၵ်းလိူဝ်ႈ လဵၵ်းတၵ်ႉၵလဵၵ်းၼႆႉ မၼ်းၵေႃႈပဵၼ်ထၢတ်ႈၶမ်းဢႃႉ။ ပဵၼ်တွင်း ပဵၼ်လဵၵ်း ၸိူဝ်းၼႆႉပဵၼ်ထၢတ်ႈၶမ်း။ ၵွပ်ႈပိူဝ်ႈထၢတ်ႈလဵၵ်း ဢၼ်ပဵၼ်ၶႂၢၼ် ပဵၼ်တႃမၢတ်ႇၼၼ်ႉၼႃႇ ပိူၼ်ႈဢဝ်ၵႂႃႇပွမ်တူၼ်ႈမႆႉလူမ်ႉၼႃႇ။ တႃႇတေတႅပ်းတူၼ်ႈမႆႉလူမ်ႉၼႆႉ တေလႆႈၸႂ်ႉလဵၵ်း ၸႂ်ႉတွင်းၼႃႇ။ ထၢတ်ႈလဵၵ်းၼႆႉ ပိူၼ်ႈႁွင်ႉဝႃႈ ထၢတ်ႈၶမ်းယႂ်ႇ ပဵၼ်လဵၵ်း ဢၼ်ပိူၼ်ႈႁဵတ်းၽႃႉ ႁဵတ်းလဵၵ်းလိူဝ်ႈ ႁဵတ်းၶႂၢၼ် တႃမၢတ်ႇ တႃမႅတ်ႉ ၸိူဝ်းၼႆႉ ထၢတ်ႈၶမ်းယႂ်ႇ။ ထၢတ်ႈၶမ်းလဵၵ်းသမ်ႉၼႃႇ ထၢတ်ႈၶမ်းလဵၵ်းသမ်ႉ ပဵၼ်ၶမ်းဢၼ်ႁဝ်းသႂ်ႇၸွမ်းႁူးႁူဢႃႉ သႂ်ႇၸွမ်းၶေႃးဢႃႉ သႂ်ႇၸွမ်းမိုဝ်းဢႃႉ ၸိူဝ်းၼႆႉ ပိူၼ်ႈထၢတ်ႈၶမ်းလဵၵ်းၼႃႇ။ ၼၼ်ႉၼႃႇ တၢင်းဢွၵ်ႇၼႆႉ တၢင်းဢွၵ်ႇၼႆႉ ပဵၼ်ထၢတ်ႈမႆႉ၊ တၢင်းတူၵ်းၼႆႉ ပဵၼ်ထၢတ်ႈၶမ်း၊ ၶဝ်ၵေႃႈဢမ်ႇမႅၼ်ႈၵၼ်၊ ဢမ်ႇမႅၼ်ႈၵၼ်။ ၵမ်းၼႆႉသမ်ႉ သီႇထၢတ်ႈၼေႃႈ။ ပေႃးႁဝ်းႁဵတ်းႁိူၼ်းၼႆႉၼႃႇ၊ ပေႃးႁဝ်းႁဵတ်းႁိူၼ်း ပေႃးဝႃႈ ႁိူၼ်းႁဝ်းၼႆႉ ဝၢႆႇၵႂႃႇတၢင်းဢွၵ်ႇ မၼ်းၼႆၸိုင်ၼႃႇ၊ ပေႃးႁိူၼ်းႁဝ်းဝၢႆႇၵႂႃႇတၢင်းဢွၵ်ႇ တၢင်းဢွၵ်ႇၼႆႉပဵၼ်ထၢတ်ႈမႆႉၼေႃႈ၊ ပေႃးပဵၼ်ထၢတ်ႈမႆႉ ႁဝ်းၵေႃႈ မီးတူၼ်ႈမွၵ်ႇ ႁၢင်ႈလီ ႁၢင်ႈလီ တီႈပဵၼ်သီၶဵဝ်ၼၼ်ႉ ဢၼ်တီႈဝႂ်မၼ်းမူၼ်း ဝႂ်မူၼ်းမူၼ်း ဝႂ်ၼႃၼႃ ယဝ်ႉၵေႃႈ ယႂ်ႇဝႆးၼႃႇ တူၼ်ႈမႆႉၸိူဝ်းၼၼ်ႉၼႃႇ ဢဝ်မႃးဝႆႉ တူၼ်ႈလဵၵ်ႉလဵၵ်ႉတူၼ်ႈၼိုင်ႈ မၼ်းပဵၼ်ထၢတ်ႈမႆႉၶႃႈၼႃႇ။ ပေႃးဝႃႈႁဝ်းဢမ်ႇၵျိူၵ်ႈတူၼ်ႈမႆႉၼႆၵေႃႈ မီးၽႅၼ်ႇ ႁဵတ်းပဵၼ်ၸၢၵ်ႈၸႃႇ ၽႅၼ်ႇၶဵဝ် ဝႆႉတၢင်းၼၼ်ႉၶႃႈ။ ၼႆႉပဵၼ်ထၢတ်ႈမႆႉ ပေႃးႁိူၼ်းႁဝ်းဝၢႆႇၵႂႃႇတၢင်းဢွၵ်ႇ။ သင်ဝႃႈဝၢႆႇၵႂႃႇတၢင်းတူၵ်း ပဵၼ်ထၢတ်ႈၶမ်း။ ထၢတ်ႈၶမ်းၼႆႉသမ်ႉ ဢဝ်သီ ဢၼ်သီၸမ်ႇပူး ဢၼ်သီဢၼ်ၶဵၼ်းႁူဝ်တႆးၼၼ်ႉ ဢမ်ႇၼၼ်ၵေႃႈ သီလႅင် ၸိူဝ်းၼႆႉၵေႃႈလႆႈၼႃႇ။ ဢဝ်ဝႆႉ ႁဵတ်းပဵၼ်ၸၢၵ်ႈၸႃႇ ဢဝ်ဝႆႉႁႄႉဢၼ်ၼိုင်ႈ ပေႃးဝႃႈႁဝ်းလႆႈဝၢႆႇတၢင်းတူၵ်းၼႃႇ။ ႁိူၼ်းၵူၼ်းဢၼ်ဝၢႆႇတၢင်းတူၵ်းၼႆႉ ၵမ်ႈၼမ်ၼႆႉ သၢႆတႃမီးပၼ်ႁႃ ၵမ်ႈၼမ်ၼမ်မီးပၼ်ႁႃ ပေႃးဝႃႈ လႅတ်ႇဢၼ်ႁႅင်းၼႃႇပိူၼ်ႈ ႁႅင်းၼမ်လိူဝ်ပိူၼ်ႈၼႆႉ လႅတ်ႇတၢင်းတူၵ်း။ ပေႃးလႅတ်ႇတၢင်းတူၵ်းထွင်ႇၼမ်ၼႆႉ ၵူၼ်းၼႆႉသၢႆတႃဢမ်ႇလီၼႃႇ။ ႁိူၼ်းဢၼ်ဝၢႆႇတၢင်းတူၵ်းၼႆႉ သၢႆတႃမီးပၼ်ႁႃ။ ႁိူၼ်းဢၼ်ဝၢႆႇတၢင်းဢွၵ်ႇသမ်ႉလီ ဝၢႆႇတၢင်းဢွၵ်ႇသမ်ႉ မၼ်းပဵၼ်သီၶဵဝ်ၶႃႈ မၼ်းပဵၼ်သီၶဵဝ်။ ၵူၼ်းၸိူဝ်းဢၼ် ၼႃႈႁိူၼ်းၶဝ်ဝၢႆႇတၢင်းဢွၵ်ႇၵေႃႈ ပေႃးပဵၼ်လုၵ်ႈဢွၼ်ႇၵေႃႈ ယႂ်ႇဝႆးၼႃႇ မၼ်းပဵၼ်ထၢတ်ႈမႆႉၼႃႇ ပဵၼ်ထၢတ်ႈမႆႉ။ ပေႃးပဵၼ်ၸဵင်ႇၵမ်းၼႆႉၼႃႇ မႃးတူၺ်းၸဵင်ႇ တၢင်းတူၵ်း မိူဝ်ႈၵႆႈႁူႉၼႃႇ တၢင်းတူၵ်း ထၢတ်ႈၶမ်း၊ တၢင်းဢွၵ်ႇ ထၢတ်ႈမႆႉ၊ တၢင်းႁွင်ႇ ထၢတ်ႈၼမ်ႉ၊ တၢင်းၸၢၼ်း ထၢတ်ႈၾႆး။ ဢၼ်ၼႆႉ သီႇထၢတ်ႈၼႆႉ ႁဝ်းႁူႉ။ ၵေႃႈလႆႈမႃးတူၺ်းၸဵင်ႇ ႁဝ်းမႃးတူၺ်းၸဵင်ႇ ၸဵင်ႇၸၢၼ်းဝၼ်းဢွၵ်ႇၼႃႇ ၸဵင်ႇၸၢၼ်းဝၼ်းဢွၵ်ႇ။ ၸဵင်ႇၸၢၼ်းဝၼ်းဢွၵ်ႇၼႆႉ ထၢတ်ႈဢၼ်ယူႇလႆႈၵေႃႈမီး ဢၼ်မႅၼ်ႈမၼ်းၼႃႇ ထၢတ်ႈမႆႉ ထၢတ်ႈၾႆး ထၢတ်ႈလိၼ် ၸဵင်ႇၸၢၼ်းဝၼ်းဢွၵ်ႇ။ ၸဵင်ႇၸၢၼ်းဝၼ်းဢွၵ်ႇယဝ်ႉ ၸဵင်ႇၸၢၼ်းဝၼ်းတူၵ်းၼေႃႈ။ ၸဵင်ႇၸၢၼ်းဝၼ်းတူၵ်းၸမ်ႉ ထၢတ်ႈလိၼ် ထၢတ်ႈၶမ်း ၼႃႇ။ ၵမ်းၼႆႉ မႃးတူၺ်း ၵမ်းၶႃႈ ၵမ်းၶႃႈ ဢေႃႈၶႃႈ ႁႃႉ ลุงจูยุ่งไหม ลุงจูกำลังถ่ายทอดสดอยู่ อ๋อ โอเค โอเค เดี๋ยวเสร็จเดี๋ยวหนูค่อยโทรหาลุงจู พอดี ครับ เจ๊ส่งของมาในไลน์ เดี๋ยวฝากลุงจูดู ครับ โอเคค่ะ ครับ ครับ ขอบคุณค่ะ ครับ พอแล้ว ၸဵင်ႇႁွင်ႇဝၼ်းတူၵ်းၼေႃႈ၊ ၸဵင်ႇႁွင်ႇဝၼ်းတူၵ်း။ ၸဵင်ႇ ၵမ်းၼႆႉ ၸဵင်ႇဢၼ်တီႈလႆႈသတိလိူဝ်ပိူၼ်ႈ၊ ၸဵင်ႇတၼင်းၼူၺ်ႇ၊ ၸဵင်ႇၸၼေႇ၊ ၸဵင်ႇဝၼ်းဢႃးတိတ်ႉ၊ ၸဵင်ႇဝၼ်းသဝ် ဢၼ်ၼႆႉ လႆႈသတိလိူဝ်ပိူၼ်ႈ။ ၸဵင်ႇၸၢၼ်းဝၼ်းတူၵ်း ၸဵင်ႇႁွင်ႇဝၼ်းဢွၵ်ႇၼေႃႈ၊ သွင်ၸဵင်ႇၼႆႉ လႆႈသတိလိူဝ်ပိူၼ်ႈ၊ လႆႈသတိလိူဝ်ပိူၼ်ႈ။ ပေႃးဝႃႈႁဝ်းၶႃႈႁဵတ်းႁိူၼ်း တၢင်းၼၼ်ႉ တေဝႆႉၶွၵ်ႈမူ ၶွၵ်ႈၵႆႇ ၶွၵ်ႈသတ်း ၶွၵ်ႈဝူဝ်း ၶွၵ်ႈၵႂၢႆးၼႆႉ ဢမ်ႇလႆႈလႃႈလႃႈ၊ ဢမ်ႇလႆႈလႃႈလႃႈ။ မိူဝ်ႈၵွၼ်ႇၼႆႉ မိူဝ်ႈပၢၼ်ၸဝ်ႈႁေႃၶမ်း တိုၵ်ႉဢုပ်ႉဝၢၼ်ႈဢုပ်ႉမိူင်းၼႆႉ မိူဝ်ႈပၢၼ်ၸဝ်ႈႁေႃၶမ်း တိုၵ်ႉၼင်ႈဝၢၼ်ႈၼင်ႈမိူင်းၼႆႉ ၸဵင်ႇႁွင်ႇဝၼ်းဢွၵ်ႇ ၸဵင်ႇၸၢၼ်းဝၼ်းတူၵ်းၼႃႇ၊ ၵႃႈတီႈၼၼ်ႈၼၼ်ႉ ပိူၼ်ႈႁွင်ႉဝႃႈ ၽၵ်းတူလမ်ၼႃႇ၊ ၽၵ်းတူလမ် ပဵၼ်ၽၵ်းတူၵူၼ်းတၢႆ ပုၼ်ႈတႃႇဢဝ်ၵူၼ်းဢၼ်မီးတၢင်းၽိတ်းႁေ ၵႂႃႇတႅပ်းပႅတ်ႈဢႃႈ။ ပိူၼ်ႈဢဝ်ၵူၼ်းဢၼ်မီးတၢင်းၽိတ်း ၵႂႃႇတႅပ်းပႅတ်ႈတၢင်းၼၼ်ႉ ပိူၼ်ႈႁွင်ႉဝႃႈ ၽၵ်းတူၽီၼႃႇ၊ ၽၵ်းတူၽီ။ ၵူၼ်းဢၼ်မီးတၢင်းၽိတ်းၼႆႉ ပိူၼ်ႈဢဝ်ၵႂႃႇ ၽၵ်းတူၼၼ်ႉၼႃႇ၊ ၽၵ်းတူလမ်ၼၼ်ႉ။ ဢၼ်ၼႆႉပဵၼ် ၸဵင်ႇႁွင်ႇဝၼ်းဢွၵ်ႇ ၸဵင်ႇၸၢၼ်းဝၼ်းတူၵ်း ၸဵင်ႇတၼင်းၼူၺ်ႇ လႄႈ ၸဵင်ႇၸၼေႇၼႃႇ၊ ၸဵင်ႇဝၼ်းဢႃးတိတ်ႉ ၸဵင်ႇဝၼ်းသဝ် ၼၼ်ႉလႄႈ လီၵူဝ်လိူဝ်ပိူၼ်ႈ။ ႁမ်ႉ ပေႃးဝႃႈ သင်ဝႃႈ ၵူၼ်းႁိူၼ်းႁမ်ႉ လႆႈႁဵတ်းႁိူၼ်းဝၢႆႇၵႂႃႇတၢင်းၼၼ်ႉ ပေႃးၼႆၸိုင် တေလႆႈႁဵတ်းႁိုဝ်ၵႄႈၼႆၶႃႈဝႃႈ။ ပေႃးဝႃႈ ႁိူၼ်းၼႆႉသမ်ႉ ဝၢႆႇၵႂႃႇတၢင်းၼၼ်ႉၼႃႇ ႁဝ်းမႃးဢဝ်ၶဵမ်တႅၵ်ႈတူၺ်းၼႆႉ မၼ်းမႅၼ်ႈႁႂ်ႈလီလီ လုင်းသြႃႇဝႃႈ။ ႁိူၼ်းႁဝ်းၼႆႉ ဝၢႆႇၵႂႃႇ ၸဵင်ႇႁွင်ႇဝၼ်းဢွၵ်ႇဢိူဝ်ႈ၊ ဝၢႆႇၵႂႃႇ ၸဵင်ႇၸၢၼ်းဝၼ်းတူၵ်းဢိူဝ်ႈ ၼႆ။ ပေႃးပဵၼ်ၸိူင်ႉၼၼ်ၸမ်ႉ လၢႆးၵႄႈမၼ်းၶႃႈၼႃႇ၊ လၢႆးၵႄႈမၼ်း တေလႆႈႁဵတ်းၵဝ်ႈပွၵ်ႈ၊ တေလႆႈႁဵတ်းၵဝ်ႈပွၵ်ႈၶႃႈ၊ တေလႆႈႁဵတ်းၸိူင်ႉၼၼ် ၵဝ်ႈပွၵ်ႈၶႃႈၼႃႇ။ ပေႃးဝႃႈ ႁိူၼ်းၽႂ် လႄႈ ဝၢႆႇၵႂႃႇတၢင်းၼၼ်ႉၼႃႇ။ ၵဝ်ႈပွၵ်ႈၼႆႉ တေလႆႈႁုင်ၶဝ်ႈလီၽၵ်းဝၢၼ် ၵႂႃႇလွင်းသွမ်းၶႃႈ။ ႁုင်ၶဝ်ႈလီၽၵ်းဝၢၼ်ၼႆႉ ၵႂႃႇလွင်းသွမ်း။ ပေႃးၵႂႃႇလွင်းသွမ်းၼႆႉ ပႃးၵႂႃႇၼမ်ႉ သွင်တဝ်ႈယႂ်ႇယႂ်ႇ ႁႂ်ႈၼမ်ႉမၼ်းၼႆႉ ပႃးၵႂႃႇလူႇမုၼ်ၸဝ်ႈသွင်တဝ်ႈၼႃႇ ဝႃႈ မုၼ်ၸဝ်ႈ ယွၼ်းႁႂ်ႈ ပဝ်ႇပၼ်ၼမ်ႉၼႆႉ ႁႂ်ႈပဵၼ်ၼမ်ႉမုၼ်းၼႃႇ၊ ပဝ်ႇပၼ်ၶႃႈဢိတ်းၼိုင်ႈ၊ ယွၼ်းပိုင်ႈပႃႇရမီႇၸဝ်ႈႁဝ်း မဵတ်ႉတႃႇပဝ်ႇပၼ်ၼမ်ႉမုၼ်းၶႃႈၼႃႇ၊ ပဝ်ႇပၼ်ဢိတ်းၼိုင်ႈၶႃႈၼႆ။ ၼမ်ႉသွင်တဝ်ႈၼႆႉ တႃႇတဝ်ႈၼႆႉ ဢဝ်လူႇၵျွင်း၊ တႃႇတဝ်ႈၼႆႉ ၶိုၼ်းဢဝ်မႃးႁိူၼ်း၊ ႁႅဝ်ၵေႃႈ မႃးၽႅတ်း ၸဵင်ႇၼၼ်ႉၶႃႈ။ ၸဵင်ႇဢၼ် ၸဵင်ႇတၼင်းၼူၺ်ႇ ၸဵင်ႇၸၼေႇၼႆႉၼႃႇ၊ ၸဵင်ႇႁွင်ႇဝၼ်းဢွၵ်ႇ ၸဵင်ႇၸၢၼ်းဝၼ်းတူၵ်းၼႃႇ။ ဢၼ်ႁိူၼ်းၽႂ်လႆႈဝၢႆႇၵႂႃႇတၢင်းၼၼ်ႉ ပေႃးၼႆၸိုင် တေလႆႈႁဵတ်းၼႆ တႃႇၵဝ်ႈပွၵ်ႈၶႃႈ။ ၵႂႃႇလွင်းသွမ်း ၶဝ်ႈလီၽၵ်းဝၢၼ် ၵႂႃႇမိူဝ်းလွင်းတီႈၵျွင်း ၵဝ်ႈပွၵ်ႈ။ ႁႅဝ်ၵေႃႈ ၼမ်ႉၼႆႉ ၼိုင်ႈပွၵ်ႈၼႆႉ သွင်တဝ်ႈ သွင်တဝ်ႈ၊ တႃႇတဝ်ႈၼိုင်ႈၼႆႉ လူႇၵျွင်းဢႃႉ၊ တႃႇတဝ်ႈၼႆႉ ၶိုၼ်းယွၼ်းမႃးႁိူၼ်း ပိုတ်ႇပုၼ်ႈတႃႇမႃးႁဵတ်းၼမ်ႉမုၼ်းႁေလႄႈ ၽႅတ်း ဢဝ်ၼမ်ၸဵတ်းၸိူဝ်ႉၵေႃႈလႆႈ ဢဝ်ဢီႈသင်ၽႅတ်းၵေႃႈလႆႈၼႃႇ၊ ၽႅတ်း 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 ႁႂ်ႈၵႃႈပဵၼ်မဵဝ်းဢမ်ႇလီတင်းသဵင်ႈၼႆႉ ႁႂ်ႈမၼ်းပူၼ်ႉၵႂႃႇၼႃႇ၊ ႁႂ်ႈမၼ်းပူၼ်ႉၵႂႃႇ။ ၵူၺ်းၵႃႈ ၼႂ်းၵျၢမ်းမၼ်းတႄႉ မၼ်းတႅမ်ႈဝႆႉဝႃႈ 3 5 7 9 ၼႃႇၶႃႈ၊ ၼႂ်းၵျၢမ်းၶႃႈၼႃႇ။ ပေႃးဝႃႈ သၢမ်ပွၵ်ႈၵေႃႈလႆႈ၊ ႁႃႈပွၵ်ႈၵေႃႈလႆႈ၊ ၸဵတ်းပွၵ်ႈၵေႃႈလႆႈ၊ ၵဝ်ႈပွၵ်ႈၵေႃႈလႆႈ ၼႆၶႃႈဝႃႈ။ မၼ်းတႅမ်ႈဝႆႉ 3 5 7 9 ၶႃႈ။ ပေႃးဝႃႈ ႁိူၼ်းၽႂ် လၢၼ်ႉၽႂ် သႅင်ႇၽႂ် လႆႈဝၢႆႇမႅၼ်ႈတၢင်းၼၼ်ႉ ပေႃးၼႆၸိုင် ၼႆႉလၢႆးၵႄႈၶႃႈၼေႃႈ။ လၢႆးၵႄႈမၼ်းႁၢႆႉၶႃႈ၊ သွင်တၢင်းၼႆႉႁၢႆႉ။ ယဝ်ႉၵေႃႈ မိူဝ်ႈၼႆႉလၢတ်ႈဢၼ်ၵႄႈယဝ်ႉ။ ၵမ်းၼႆႉ ၼႂ်းၵၢင်ႁိူၼ်းၼႆႉ ယႃႇပေႁႂ်ႈမီးၼမ်ႉၼႃႇ၊ ၼႂ်းၵၢင်ႁိူၼ်း ယႃႇႁႂ်ႈမီးၼမ်ႉ၊ ၼႂ်းၵၢင်ႁိူၼ်းၼႆႉ ယႃႇႁႂ်ႈမီးၼမ်ႉ။ ႁဝ်းႁဵတ်းႁိူၼ်းႁဝ်းၼႆႉ ႁႂ်ႈလႆႈတူၺ်းၵူႈၽၢႆႇၵူႈတၢင်း။ ပေႃးဝႃႈ ပဵၼ်လဵၵ်းပဵၼ်မႆႉ မဵဝ်းလႂ်လႅမ်လႅမ် ၸီႉမႃးတၢင်းႁိူၼ်းႁဝ်း ပေႃးၼႆၸိုင် ႁႂ်ႈလႆႈႁဵတ်းဢၼ်ႁႄႉၵမ်းလဵဝ်၊ ႁဵတ်းဢၼ်ႁႄႉၵမ်းလဵဝ်။ ပေႃးဝႃႈ ၺႃးမဵဝ်းလႅမ်လႅမ် တႅင်းသႂ်ႇႁိူၼ်းၼႆႉ ယူႇဢမ်ႇလႆႈၶႃႈၼႃႇ၊ ယူႇဢမ်ႇလႆႈ။ ပေႃးပဵၼ်သဵၼ်ႈတၢင်းၼႃႇ၊ ပေႃးပဵၼ်သဵၼ်ႈတၢင်းငွၵ်းသွၵ်ႇၼႃႇ၊ ပေႃးပဵၼ်ငွၵ်းသွၵ်ႇၸိူင်ႉၼႆ ဢၼ်ၼႆႉပိူၼ်ႈႁွင်ႉလႅမ်မၼ်းၼႃႇ၊ ဢၼ်ၼႆႉၵေႃႈ ႁိူၼ်းၼၼ်ႉၼႆႉ ယူႇဢမ်ႇလႆႈ။ ၵူၺ်းၵႃႈ ႁိူၼ်းဢၼ်ယူႇတၢင်းၼႂ်းၼႆႉ ယူႇလႆႈၶႃႈ၊ ယူႇတၢင်းၼႂ်းၼႆႉ ယူႇလႆႈ။ ပေႃးယူႇတၢင်းလႅမ်တႄႉ ဢမ်ႇလႆႈ။ ပေႃးပဵၼ်သဵၼ်ႈတၢင်းၵေႃႈ မိူၼ်ၵၼ်၊ ပေႃးပဵၼ်မႄႈၼမ်ႉၵေႃႈ မိူၼ်ၵၼ်။ မႄႈၼမ်ႉဢၼ်တီႈငွၵ်းမၼ်းလႅမ်ပိလိတ်ႉႁေ ႁဝ်းၵႂႃႇႁဵတ်းႁိူၼ်းတီႈလႅမ်လႅမ်ၼႆႉ ဢမ်ႇလႆႈ။ ပေႃးလႅမ်သိုဝ်ႈႁိူၼ်းၵေႃႈ ဢမ်ႇလႆႈ။ ပေႃးပဵၼ်ယူႇၼႂ်းၵူင်ႉၼႆႉတႄႉ လႆႈဢႃႈၼႃႇ။ ပေႃးယူႇၼႂ်းၵူင်ႉၼႆႉ ပိူၼ်ႈႁွင်ႉယူႇၼႂ်းတွင်ႉၼႃႇ၊ ပေႃးယူႇတၢင်းလႅမ်ၼႆႉ ပိူၼ်ႈႁွင်ႉယူႇတၢင်းၵဵတ်းမၼ်းၼႃႇ။ ဢၼ်ပုၼ်ႈတႃႇ တႃးသီလင်ၶႃးႁိူၼ်းၼႆႉ ဢၼ်လီလိူဝ်ပိူၼ်ႈၼႃႇ သီၵႃႇၽီႇ သီသႃးၸေး ဢၼ်ၼႆႉလီလိူဝ်ပိူၼ်ႈၶႃႈၼႃႇ။ ႁိူၼ်းၽႂ်ၵေႃႈ ပေႃးလႆႈတႃးသီ ပဵၼ်ၸိူင်ႉသီၵႃႇၽီႇ သီသႃးၸေးၼႆႉ ၵတ်းယဵၼ်လီၼႃႇ။ ႁၢမ်ႈတႃးသီလႅင် ႁိူၼ်းယေးၼႃႇ၊ ႁိူၼ်းႁဝ်းၼႆႉ ႁၢမ်ႈတႃးသီလႅင်၊ ၼႂ်းလုၵ်းၼွၼ်းၵေႃႈဢမ်ႇလႆႈ၊ ႁိူၼ်းၵေႃႈဢမ်ႇလႆႈ ဢၼ်မုင်းမၼ်းၵေႃႈဢမ်ႇလႆႈ ၼႆႉၽိတ်းယမ်လေႃးၵတႄႉတႄႉၶႃႈ တႃသီလႅင်ၼႆႉၶႃႈၼႃႇ။ ဢၼ်တႃသီလႅင်လႆႈၼႆႉ မီးၸဝ်ႈမိူင်းၵူၺ်းၶႃႈၼႃႇ ၸဝ်ႈမိူင်းၼႆႉ တီႈႁေႃၸဝ်ႈမိူင်း တီႈသဝ်ၸဝ်ႈမိူင်း ၽႃၸဝ်ႈမိူင်း ဢၼ်မုင်းၸဝ်ႈမိူင်း တႃလႆႈမူတ်းဢႃႉ သီလႅင်ၼႃႇ သီလႅင်သီထွင်း။ သီၼႆႉ ၸွႆႈသိူမ် ၸူၵ်ႈလၢပ်ႈ ၵၢၼ်ငိုၼ်းၵၢၼ်ငၢၼ်း ၵၢၼ်ငိုၼ်းလီ ၵၢၼ်ငၢၼ်းလီ။ သီဢၼ်ဝႃႈၼၼ်ႉ ၸွႆႈႁဵတ်းႁႂ်ႈၵူၼ်းႁဝ်း လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸူဝ်ႈလီ လၢပ်ႈလီ။ သီဢၼ်ဝႃႈၵေႃႈ မီးတီႈပွင်ႇၶႃႈ။ ၵမ်းၼႆႉသမ်ႉ လမ်ႇလွင်ႈလိူဝ်ပိူၼ်ႈထႅင်ႈၶေႃႈၼိုင်ႈ။ ဢၼ်ၼႆႉ မိူင်းတႆးႁဝ်း လူဝ်ႇလႆႈႁဵတ်းတႄႉတႄႉ ႁိူၼ်းႁၵ်ႉၵၼ်ၼႆၶႃႈ ႁိူၼ်းႁၵ်ႉၵၼ်။ ၶေႃႈၼႆႉၼႆႉ လုင်းသြႃႇၶႂ်ႈလၢတ်ႈႁႂ်ႈပိူၼ်ႈၼေႃႈ။ ၵႂၢမ်းၶေႃႈၼႆႉၼႃႇ ဝူၼ်ႉဝႆႉလၢႆဝၼ်းၼေႃႈ ၶႂ်ႈလၢတ်ႈၼႃႇ ႁိူၼ်းႁၵ်ႉၵၼ်ၼႆၶႃႈဝႃႈ။ ဢၼ်ၼႆႉ မီးၼႂ်းၵျၢမ်းၸဝ်ႈႁေႃၶမ်း ႁေႃၶမ်းမိူဝ်ႈပၢၼ်မိူင်းၶႄႇ မိူင်းၶႄႇႁိူဝ်ႈႁိူင်းၵူႈပွၵ်ႈ မိူဝ်ႈပၢၼ်ၶႄႇ ပိူၼ်ႈမီးၸဝ်ႈႁေႃၶမ်း ၸဝ်ႈဝူင်ႈၼႆႉ ပိူၼ်ႈႁဵတ်းႁိူၼ်း ႁိူၼ်းႁၵ်ႉၵၼ်ၼႆၶႃႈဝႃႈၼႆၼႃႇ။ ဢၼ်ၼႆႉ လုင်းသြႃႇဝူၼ်ႉဝႃႈ ၼႂ်းမိူင်းတႆးႁဝ်းတႄႉ ပေႃးၸႃႉဝႃႈလႆႈ ပွင်ပဵၼ်လႆႈ မီးငိုၼ်းမီးၶမ်းတႄႉ ထုၵ်ႇလီႁဵတ်းႁိူၼ်းႁၵ်ႉၵၼ်ၼႆၶႃႈ။ ႁႂ်ႈႁၵ်ႉၵၼ်ၶႃႈ ၵူၼ်းမိူင်းတႆးႁဝ်း တေလႆႈႁၵ်ႉၵၼ်ၼႃႇ ၵူႈၸၢဝ်းၶိူဝ်း ႁႂ်ႈလႆႈႁၵ်ႉၵၼ်။ ဢၼ်ၼႆႉ ထွမ်ႇထႅင်ႈတူၺ်း ထွမ်ႇတူၺ်းၶႃႈၼႃႇ ႁိူၼ်းႁၵ်ႉၵၼ်။ ပေႃးၽႂ်ဢမ်ႇယုမ်ႇၵေႃႈ ႁဵတ်းတူၺ်းဢႃႉ ပဵၼ်တႄႉၶႃႈၼႃႇ။ မၼ်းပဵၼ်ၵျၢမ်းလေႃးၵၶႃႈ။ ႁိူၼ်းႁၵ်ႉၵၼ် ဢၼ်ဝႃႈၼၼ်ႉၼႃႇ ႁိူၼ်းႁၵ်ႉၵၼ် ႁၵ်ႉၵၼ်ၼႃႇ ႁၵ်ႉၵၼ် ၸွႆႈထႅမ်ၵၼ်ၶႃႈၼႆႉ ပေႃးတၼ်းသၢႆလီၸပ်းၵၼ်ၼႃႇ ၼႃႇ ႁၵ်ႉၵၼ် ပေႃးတၼ်းသၢႆလီၸပ်းၵၼ်ၼႃႇ။ ၵူၼ်းတူၺ်း တူဝ်မႃးထႅင်ႈ 100 ပၢႆဢႃႉၼေႃႈ။ ၵမ်းၼႆႉ လၢတ်ႈႁိူၼ်းႁၵ်ႉၵၼ်ၼႃႇ တႅမ်ႈဝႆႉၶႃႈ ႁိူၼ်းႁၵ်ႉၵၼ်။ ႁိူၼ်းႁၵ်ႉၵၼ် ဢၼ်ဝႃႈၼၼ်ႉ ႁိူၼ်းသွင်ၸၼ်ႉ ႁိူၼ်းသွင်ၸၼ်ႉ ၸၼ်ႉထီႉၼိုင်ႈ ၵႂၢင်ႈ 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 ၶႅမ်ႉလႅပ်ႈ သုင်ၵေႃႈသုင် ပိူၼ်ႈႁွင်ႉဝႃႈ ပေႃးၶဝ်ႈမႃးၼႆ ၵႃႈတၼိုင်ႇ ၵႃႈတၼိုင်ႇ ၵႃႈတၼိုင်ႇယိုၼ်းၼႃႇ မၼ်းထိုင်လႆႈၼႃႇ ၵႂၢင်ႈ ပၢင်ႇ ယဝ်ႉၵေႃႈသုင် ၸၼ်ႉတႂ်ႈၼႆႉၼႃႇ ၵႂၢင်ႈ ဢၼ်ဝႃႈ မၼ်းၵႂၢင်ႈ မၼ်းလူင်ႉႁူလူင်ႉတႃ ပၢင်ႇႁူပၢင်ႇတႃ လႅင်းႁူလႅင်းတႃ မၼ်းသုၵ်ႉသၵ်ႉၼၼ်ႉၵႃႈ ပေႃးၶဝ်ႈမႃးၵေႃႈ ယဝ်ႉၵေႃႈသုင် သုင်ၼႆႉသမ်ႉ ပေႃးလႆႈလူမ်းဢႃႉၼႃႇ ပိုၼ်ႉသုင် ပိုၼ်ႉသုင် ယဝ်ႉ ၵမ်းၼႆႉ ၸၼ်ႉထီႉသွင်သမ်ႉ ၼႃႇ ၸၼ်ႉထီႉသွင်သမ်ႉ ၶႃႈတေဢဝ်ႁၢင်ႈတႅၵ်ႈၼႄ ပေႃႈမႄႈပီႈၼွင်ႉၶဝ်လႃႈ ႁႂ်ႈပွင်ႇၸႂ်ၼႆႉ။ ၼႂ်းႁိူၼ်းႁၵ်ႉၵၼ်ၶႃႈ မႃးၶႃႈ လႆႈမႃး ႁိူၼ်းႁၵ်ႉၵၼ် ဢၼ်ဝႃႈၼၼ်ႉ ဢၼ်ၼႆႉပဵၼ်ၸၼ်ႉထီႉၼိုင်ႈၼေႃႈ။ ဢၼ်ၼႆႉပဵၼ်ၸၼ်ႉထီႉၼိုင်ႈ။ ၸၼ်ႉထီႉသွင် ၼႆႉၶႃႈ ၸၼ်ႉထီႉသွင် ၸၼ်ႉထီႉသွင် ႁႂ်ႈမၼ်းၵႂႃႇလႆႈႁွပ်ႈႁိူၼ်းၶႃႈ ႁႂ်ႈမၼ်းပႆလႆႈႁွပ်ႈႁိူၼ်း ၼႃႇ ႁႂ်ႈမၼ်းပႆလႆႈႁွပ်ႈႁိူၼ်း ပႆတၢင်းလႂ်ၵေႃႈလႆႈႁွပ်ႈႁိူၼ်းၼႃႇ ၼႃႇ ပႆလႆႈႁွပ်ႈႁိူၼ်းၶႃႈၼႆႉ။ ဢၼ်ၼႆႉပိူၼ်ႈဝႃႈ ႁိူၼ်းႁၵ်ႉၵၼ်ၼႆၶႃႈဝႃႈ ၼႂ်းၵျၢမ်းလေႃးၵ လင်ႁိူၼ်းသွင်ၸၼ်ႉ ထၢပ်ႈတၢင်းတႂ်ႈၼႆႉ သုင် ပၢင်ႇ ၵႂၢင်ႈ သုင် ၶႅမ်ႉလႅပ်ႈ ယဝ်ႉၵေႃႈ လင်တၢင်းၼိူဝ်ၸမ်ႉ ပဵၼ်ၸိူင်ႉၼႆဝႆႉ။ လင်တၢင်းၼိူဝ်ၼႆႉ မီးသဵၼ်ႈ မီးတွၼ်ႈတႃႇၵူၼ်းၼႆႉ ပႆႁွပ်ႈလႆႈၶႃႈ။ မီးၸၢၼ်းႁွပ်ႈ ဝႃႇရၼ်ႇတႃႇႁွပ်ႈ ၼႆယဝ်ႉ။ ပေႃးၶၢမ်ႈလၢတ်ႈၽိတ်းၵေႃႈ ၵႂၢမ်းတႆးႁဝ်း ႁဵတ်းလႆႈဝႃႈၼၼ်ၼႃႇ။ ၵွပ်ႈပိူဝ်ႈဝႃႈ ၸွမ်ႁိူၼ်းၼႆႉၼႃႇ ၸွမ်ႁိူၼ်းၼႆႉ ပေႃးၾူၼ်တူၵ်းၼႆၼႆႉ ၼမ်ႉမၼ်းၼႆႉ တေၶိုၼ်းတူၵ်းၶိုၼ်းၼိူဝ်ၼႆႉၶႃႈ။ ၼမ်ႉမၼ်းတေၶိုၼ်းတူၵ်းၶိုၼ်းၵႃႈၼႆႉၶႃႈ၊ တူၵ်းၶိုၼ်းတီႈၶၢင်ႈႁိူၼ်းၼႆႉၶႃႈ။ ၼမ်ႉႁွင်ႇၸၢႆးၶႃးၼႆႉ မၼ်းၶိုၼ်းတူၵ်းၶိုၼ်းၼႂ်းႁိူၼ်းလင်တႂ်ႈၼႆႉၶႃႈ၊ ၶိုၼ်းတူၵ်းၶိုၼ်းၼႃႇ။ ၼမ်ႉႁွင်ႇၸၢႆးၶႃးၼႆႉ မၼ်းၵေႃႈတူၵ်းတၢင်ႇတီႈ၊ မၼ်းၶိုၼ်းတူၵ်းၶဝ်ႈၶိုၼ်း ၼႂ်းၸၼ်ႉၼိုင်ႈၼႆႉၶႃႈ။ ၼႃႇ ၼႆႉပွင်ႇဝႃႈ ႁိူၼ်းႁၵ်ႉၵၼ်ၼႆႉၶႃႈ၊ ႁိူၼ်းႁၵ်ႉၵၼ်။ ขอบคุณครับ ဢၼ်ၵိၼ်ဢဝ်ၶိုၼ်းမႃးၸွမ်းမႂ်ႇ M150။ ၼႆႉပွင်ႇဝႃႈ ႁိူၼ်းႁၵ်ႉၵၼ် ႁၵ်ႉၵၼ်ၼႃႇ။ ပီႈၼွင်ႉၵေႃႈႁၵ်ႉၵၼ်၊ ၵူၼ်းၼႂ်းဝၢၼ်ႈၼႂ်းၼႃးၵေႃႈႁၵ်ႉၵၼ်၊ ပဵၼ်ၵႃႈၵူၼ်းႁၵ်ႉၵၼ်ၼႃႇ၊ ပဵၼ်ၵႃႈၵူၼ်းၸွႆႈထႅမ်ၵၼ်။ ပဵၼ်ၸိူင်ႉၼၼ်တႄႉၶႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈလူဝ်ႇႁဵတ်းၵၢၼ်ႁဵတ်းငၢၼ်း ပိူၼ်ႈၸၢင်ႈၵၼ်ၶႃႈ။ ပိူၼ်ႈဝႃႈ ယွၼ်းပိုင်ႈႁႅင်းႁေဝၼ်းလူးၼႆ၊ ယွၼ်းပိုင်ႈႁႅင်းႁေဝူင်ႈလူးၼႆ၊ မႃးၸွႆႈၵၼ်လၢႆလၢႆၵေႃႈ ၵူၺ်းၵႃႈလႆႈလဵင်ႉၶဝ်ႈၶဝ်ၼၼ်ႉၼႃႇၼေႃႈ။ ၼႂ်းၵူၼ်းမိူဝ်ႈၵွၼ်ႇၼႃႇ လူဝ်ႇႁဵတ်းႁိူၼ်းၵေႃႈယဝ်ႉ လူဝ်ႇႁဵတ်းသိုင်ႇၵေႃႈယဝ်ႉ လူဝ်ႇႁဵတ်းၼႃးၵေႃႈယဝ်ႉ ပိူၼ်ႈပိုင်ႈၵၼ်ၼေႃႈ၊ ပိုင်ႈၵၼ်ႁႂ်ႈမႃးၸွႆႈၵၼ်။ ၵူၼ်းမိူဝ်ႈၵူႈပွၵ်ႈၼႆႉႁၵ်ႉၵၼ် ၸႂ်ယဵၼ်ၸႂ်ယၢဝ်း ဢမ်ႇၼိင်ႈဢမ်ႇတွၵ်ႇၼႃႇ၊ ႁၵ်ႉၵၼ်ၽွမ်ႉၵၼ်ၼႆၶႃႈဝႃႈ ႁိူၼ်းၸိူင်ႉၼႆၼႆႉ။ ၵမ်းၼႆႉသမ်ႉ ပုင်ႇၸၢမ်ႇႁိူၼ်းၼႃႇ၊ ပုင်ႇၸၢမ်ႇႁိူၼ်း ပုင်ႇၸၢမ်ႇႁိူၼ်းၼႆႉ လီလိူဝ်ပိူၼ်ႈၼႆႉ ပဵၼ်ႁိူၼ်းသီႇၸဵင်ႇၼႃႇ၊ လီလိူဝ်ပိူၼ်ႈၼႆႉ ပဵၼ်ႁိူၼ်းသီႇၸဵင်ႇ။ ပေႃးဝႃႈ ႁဵတ်းႁိူၼ်းၼႆႉ ပေႃးမၼ်းပဵၼ်တူဝ် L ၼႆႉၼႃႇ ပဵၼ်ပေႃႈမၢႆႈ ပဵၼ်မႄႈမၢႆႈတိၵ်းတိၵ်းၶႃႈဢႃႈ။ ပဵၼ်ပေႃႈမၢႆႈ ပဵၼ်မႄႈမၢႆႈတိၵ်း ဢမ်ႇႁိုင်ဢမ်ႇၼၢၼ်းၼႃႇ တၢႆပႅတ်ႈၵေႃႉ ၵိုတ်းၵေႃႉ ႁိူၼ်းၼႆႉၼႃႇ။ ပေႃးဝႃႈ ႁိူၼ်းၼႆႉ မၼ်းပဵၼ်သီႇၸဵင်ႇၼႃႇ။ ထႅင်ႈၵႂၢမ်းထႅင်ႈၶေႃႈၵေႃႈ ပိူၼ်ႈဝႃႈ ႁိူၼ်းဝႅင်ႇ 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 ဢၼ်ဝႃႈမိူၼ်ႁိုဝ်ၼႆၼႆႉ ပိူၼ်ႈႁဵတ်းၶဝ်ႈၵႂႃႇႁႅဝ်းၵေႃႈ မၼ်းပဵၼ်သီႇၸဵင်ႇၼႃႇ မၼ်းၵေႃႈဝႅင်ႇတၢင်းလင်ၼႃႇ တၢင်းလင်ၼႆႉ တၢင်းလင်မၼ်းၼႆႉ ပေႃးႁဝ်းလုၵ်ႉတီႈၼႃႈႁိူၼ်းၼႆႉ ၶဝ်ႈၵႂႃႇၼႆႉ ၶဝ်ႈၵႂႃႇၼႂ်းႁိူၼ်းၼႆႉ ပေႃးၵႂႃႇဝႅင်ႇတၢင်းလင်မၼ်းၼႃႇ တၢင်းလင်ၼႆႉ ပေႃးဝႅင်ႇၽၢႆႇၶႂႃ ၵူၼ်းၸၢႆးတၢႆတိၵ်းတိၵ်းၼႃႇ ၵူၼ်းၸၢႆးတၢႆတိၵ်းတိၵ်း။ ပေႃးမၼ်းဝႅင်ႇၽၢႆႇသၢႆႉ မႄႈယိင်းတၢႆတိၵ်းတိၵ်းၼႃႇ။ ပေႃးႁဝ်းလုၵ်ႉတီႈတၢင်းၼွၵ်ႈႁိူၼ်းၼႆႉ ႁဝ်းၶဝ်ႈႁိူၼ်းၶဝ်ၵႂႃႇၼႆၼေႃႈ ပေႃးႁဝ်းတေၶဝ်ႈႁိူၼ်းပိူၼ်ႈၼႆႉ ႁဝ်းတေလုၵ်ႉတီႈၽၵ်းတူၼႆႉ ဢဝ်တိၼ်ၶွၼ်သၢႆႉၼႆႉ ယၢင်ႈၶဝ်ႈၵႂႃႇ ဢဝ်တိၼ်ၶွၼ်သၢႆႉ ယၢင်ႈၶဝ်ႈၵႂႃႇတူၺ်း ပႆၵႂႃႇ ၵႂႃႇသုတ်းၵူင်ႁိူၼ်းၶဝ်။ ပေႃးသုတ်းၵူင်ႁိူၼ်းၼေႃႈ တူၺ်းတၢင်းလင်ႁိူၼ်းၶဝ် ပေႃးႁိူၼ်းၶဝ်ဝႅင်ႇတၢင်းၶႂႃ ၵူၼ်းၸၢႆးတၢႆ၊ ပေႃးႁိူၼ်းၶဝ်ဝႅင်ႇတၢင်းသၢႆႉ မႄႈယိင်းတၢႆ။ လိူဝ်သေတၢႆယဝ်ႉဢမ်ႇၵႃး ယုပ်ႈယွမ်းလူင်းၵၢၼ်မၢၵ်ႈမီး။ ၵူႈပွၵ်ႈၼႆႉ မိူဝ်ႈဢမ်ႇပႆႇႁဵတ်းႁိူၼ်းလင်ၼႆႉၼႆႉ မီးငိုၼ်းၼမ် ၵၢၼ်ငၢၼ်းလီ။ ပေႃးႁဵတ်းႁိူၼ်းလင်ၼႆႉယဝ်ႉၼႆႉ ၵၢၼ်ငၢၼ်းၵေႃႈဢမ်ႇလီ ၵၢၼ်မၢၵ်ႈမီးၵေႃႈတူၵ်း၊ ၵူၼ်းၼႂ်းႁိူၼ်းၵေႃႈ ဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ် ပၼ်ႁႃၵူႈမဵဝ်းပေႃႇမႃး ၼႆၶႃႈ။ ႁိူၼ်းဝႅင်ႇ ပေႃးပိူၼ်ႈလၢတ်ႈၵႂၢမ်းဢင်းၵိတ်ႉဝႃႈ တူဝ် L ၼႆလႄႈ ၵေႃႉတီႈႁူႉဢင်းၵိတ်ႉၵေႃႈတေပွင်ႇ၊ ၵေႃႉတီႈဢမ်ႇႁူႉဢင်းၵိတ်ႉၼႆဝႃႈ ဢေႈ ပွင်ႇႁႂ်ႈ L L ၼႆၼႃႇ။ ၵႂၢမ်းတႆးဝႃႈ ႁိူၼ်းဝႅင်ႇ ၼႆၵေႃႈယဝ်ႉၼႃႇ၊ ဝႅင်ႇတၢင်းလင်ၼႃႇ တၢင်းလင်ဝႅင်ႇ ပဵၼ်ၸိူင်ႉၼၼ် လီၵူဝ်ၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ တူဝ်လဵဝ်တႄႉ ဢမ်ႇမီးဢႃႈ၊ ႁိူၼ်းမၼ်းၼႃႇ ဢမ်ႇမီးဢႃႈ။ မိူဝ်ႈပူၼ်ႉမႃးမွၵ်ႈ 50 ပီၼႆႉ မီးဢႃႈၼႃႇ။ တူဝ်လဵဝ်ၼႆႉ လုင်းသၢမ်ႁၼ်ဢဝ် ႁိူၼ်းၸိူင်ႉၼႆ။ ပေႃးတိုၵ်ႉမီးၵေႃႈ ပိူၼ်ႈၵေႃႈတေယႃႉပႅတ်ႈဢဝ်ၵႂႃႇ၊ ပေႃးဝႃႈပိူၼ်ႈၵေႃႈလၢတ်ႈၼမ်ၼႃႇလူး။ ႁိူၼ်းၼႆႉ မီးသွင်လင်မႃးတေႃႉၵၼ်ႁေၵေႃႈ ဢဝ်လိၼ်ၼမ်ႉၵၼ်ၼႂ်းၵၢင်ၸိူင်ႉၼႆၼႆႉ။ မိူဝ်ႈပႆႇႁဵတ်းႁိူၼ်းၼႆႉ ပဵၼ်သထေး၊ ပေႃးႁဵတ်းႁိူၼ်းယဝ်ႉ ၽၢၼ်လူင်း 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 တိၵ်းတိၵ်း မဵဝ်းၼႆႉ။ ႁိူၼ်းသွင်သွင် သွင်ၼိုင်ႈလဵၵ်ႉ သွင်ၼိုင်ႈယႂ်ႇ ၵူၺ်းၵႃႈ ပုၼ်ႈတႃႇတေယူႇလႆႈတင်းသွင်ဢၼ်လႄႈ ႁဵတ်းၼမ်ႉလိၼ်ဝႆႉ။ ၼမ်ႉၸၢႆးၶႃးၼႆႉ တၢင်းၼႆႉၵေႃႈလူင်းသႂ်ႇလိၼ် တၢင်းၼႆႉၵေႃႈလူင်းသႂ်ႇလိၼ် သမ်ႉဝႆႉလိၼ်ၼမ်ႉလႆၵႂႃႇပႅတ်ႈ လႆတူၵ်းၵႂႃႇၼႂ်းၵႄႈၶႃသွင်လင်ၼႃႇ။ ၵူၼ်းၼႂ်းႁိူၼ်းၶႂ်ႈႁဵတ်းၵၢၼ်ၵျႃႉၵႃႈႁိုဝ်ၵေႃႈယဝ်ႉ မီးတႄႉယုပ်ႈယွမ်း ငိုၼ်းၶမ်းမီးဝႆႉမိူဝ်ႈၵွၼ်ႇၼမ်ထူၼ်ႈ တႄႇဝႃႈႁဵတ်းႁိူၼ်းလင်ၼႆႉယဝ်ႉတႄႉ လူဝ်ႇလႆႈယွမ်းလူင်းတိၵ်းတိၵ်းၵူၺ်းၼႃႇ မၼ်းမီးတူဝ်ၼႃႇ မၼ်းမီးလိူဝ် ၼႆႉၵေႃႈၽိတ်းၼႃႇ။ လႄႈၶႃႈ ပေႃးၼႆၵေႃႈ ၵႃႈၼႆႉၵွၼ်ႇၼႃႇ ပေႃႈမႄႈပီႈၼွင်ႉၶဝ်ၶႃႈ ယွၼ်းသူးႁႂ်ႈ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။